ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ ဢရိယပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တပႄႉဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ လပ်းႁူၼိူဝ်ႉ ပရိၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပရိၺၢၼ်ႇပိင်ႇၺႃႇ။ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်ၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းဢမ်ႇပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ဢမ်ႇပွင်ႇၸႂ်ၼိူဝ်ဢၼတ်ႉတတႄႉၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလု ပွင်းၵိူတ်ႇဝႅပ်ႈတၢႆၼႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆၼႆႉ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇ ၼႆ တီႈဝႃႈပဵၼ်ႁဝ်းမီးႁဝ်းၼၼ်ႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်မိူဝ်ႈလဵဝ် ဢႃႇယုဢသၢၵ်ႈႁဝ်းၼႆႉၵေႃႈ ၼမ်ၶိုၼ်ႈမႃးတိၵ်းတိၵ်းၼႆႉ ၵမ်းၶမ်ႈဢေႃႈ ၵမ်းၸဝ်ႉဢေႃႈ ၵမ်းၸဝ်ႉဢေႃႈ ၶမ်ႈတိၵ်းတိၵ်းၼႆႉ ပူၼ်ႉမႃးတိၵ်းတိၵ်း။ ၵွပ်ႈၼၼ် ၼႂ်းၶိင်ႇၶႃႈၶၢဝ်းယၢမ်းႁဝ်းၼၼ်ႉ မၼ်းႁိုင်ဢဝ်ဢႃႈ မၼ်းၸမ်မႃးလွႆးလွႆးဢဝ်။ ၵွပ်ႈပိူဝ်ႈၼၼ်လႄႈ ႁႂ်ႈႁဝ်းပေႃးတိုၼ်ႇႁူႉတူဝ်ဝႆႉဝႃႈ မၼ်းပဵၼ်တီႈဢၼ်ႁဝ်းပိုင်ႈဢိင်လႆႈၸူဝ်ႈၶၢဝ်း ၵူၺ်းၵႃႈ ယႃႇပေဝႆႉဝၢင်းၸႂ် ယႃႇပေယူႇလူၺ်ႈၵႂၢမ်းပမႃႇတ ႁႂ်ႈယူႇလူၺ်ႈၵႂၢမ်းဢပမႃႇတၼႃႇ ဢမ်ႇလူင်ဢမ်ႇလိုမ်းၼႆႉ ၶွင်ဝႃႈယူႇလူၺ်ႈၵႂၢမ်းဢပမႃႇတၼၼ်ႉ ဢမ်ႇလူင်ဢမ်ႇလိုမ်း။ ဢၼ်ယူႇလူၺ်ႈၵႂၢမ်းပမႃႇတၼၼ်ႉ လူင်တူဝ်လိုမ်းၶိင်း ထၢင်ႇဝႃႈတေဢမ်ႇထဝ်ႈ ထၢင်ႇဝႃႈတေဢမ်ႇၸဵပ်းမႆႈၶႆႈၼၢဝ် ထၢင်ႇဝႃႈတေဢမ်ႇတၢႆ။ လႄႈၵွပ်ႈပိူဝ်ႈၼၼ်လႄႈ ၼင်ႇႁိုဝ်ႁဝ်းပေႃး တေလႆႈတိုၼ်ႇႁူႉတူဝ်ဝႆႉသေႇသေႇ ဝူၼ်ႉယဝ်ႉဝူၼ်ႉထႅင်ႈ ႁၼ်ယဝ်ႉႁၼ်ထႅင်ႈ ၽိုၵ်းယဝ်ႉၽိုၵ်းထႅင်ႈ တေႃႇၸူဝ်ႈသုတ်းပၢၼ်ၼႃႇ တေလႆႈႁၼ်လႆႈဝူၼ်ႉ တေလႆႈၽိုၵ်းယူႇတိၵ်းတိၵ်း ၵႃႈၸူဝ်ႈဢမ်ႇပႆႇယဝ်ႉသုတ်းသဵင်ႈၵႂႃႇ မိူဝ်ႈတၼ်ႇႁႃႇၼၼ်ႉ ဢမ်ႇပႆႇသုတ်းသဵင်ႈၵႂႃႇ ဢဝိၸ်ႉၸႃႇၼၼ်ႉ ဢမ်ႇပႆႇလပ်းသုတ်းသဵင်ႈၵႂႃႇၼႆႉ တေလႆႈၽိုၵ်းယူႇ တေလႆႈယူႇလူၺ်ႈၵႂၢမ်းတိုၼ်ႇတူဝ်ဝႆႉသေႇသေႇ တိုၼ်ႇၵူဝ်ၽၢၼ်ဝႆႉသေႇသေႇ။ ၵွပ်ႈဝႃႈ ၵိလေႇသႃႇၼႆႉ မၼ်းလၼ်ႇမႃးၵူႈၸိူဝ်ႉၵူႈလွင်ႈ မႃးၵူႈၽၢႆႇၵူႈပၢႆးၼႆႉ ႁဝ်းဢမ်ႇတၼ်းမၼ်းလႆႈ။ ၵွပ်ႈပိူဝ်ႈၼၼ်လႄႈ လၢႆးတီႈဢၼ်မၼ်းသၢင်ႇထုၵ်ႇ ဢၼ်မၼ်းၸိုဝ်ႈၸႂ်ႈမၢၼ်ႇမႅၼ်ႈၼၼ်ႉၼႆႉ ဢၼ်ႁဝ်းမႃးၼင်ႈၽႃႇဝၼႃႇ ၼင်ႇႁိုဝ်လႄႈ ၸဵပ်းမၼ်းတေၵိူတ်ႇဝႆႉ ၼင်ႇႁိုဝ်လႄႈ တုၵ်ႉၶတေၵိူတ်ႇဝႆႉၼၼ်ႉ မၼ်းတေတိုဝ်ႉတၼ်းၸိူဝ်းၼၼ်ႉမႃး ဢၼ်မၼ်းႁၢႆၵႂႃႇၸွမ်းထိူၼ်ႇၸွမ်းထမ်ႈ ႁၢႆၵႂႃႇၸွမ်းဝၢၼ်ႈၸွမ်းၶူင်ႇ ႁၢႆၵႂႃႇၸွမ်းသူၼ်ၸွမ်းႁႆႈၸွမ်းၼႃးၸိူဝ်းၼၼ်ႉ ၸွမ်းတႃႈၸွမ်းတၢင်းၸိူဝ်းၼၼ်ႉ ဢၼ်တူၵ်းႁၢႆၵႂႃႇၸိူဝ်းၼၼ်ႉ ထၢင်ႇဝႃႈမၼ်းတေႁၢႆလၢႆလၢႆႁႃႉ ဢမ်ႇႁၢႆလၢႆလၢႆၼင်ႇၵဝ်ႇ။ ပေႃးမိူဝ်ႈႁဝ်းဢမ်ႇတၼ်းတင်ႈတူဝ်ၼႆႉ မၼ်းမႃးမူတ်းဢႃႈ ၵိလေႇသႃႇၼၼ်ႉ ဢၼ်ၶႅၼ်ႇၶႅၼ်ႇမၼ်းၵွႆးၵွႆးမႃးမူတ်းဢႃႈ။ ၵွပ်ႈပိူဝ်ႈၼၼ် လွၵ်းလၢႆးတႃႇတေဢမ်ႇတၼ်း ႁႂ်ႈမၼ်းလၵ်ႉသိူင်ႇလၵ်ႉသိမ်းၼၼ်ႉ လွၵ်းလၢႆးတႃႇတေႁႂ်ႈမၼ်းပေႃးႁၼ်ၸႅင်ႈၸႅင်ႈလႅင်းလႅင်းလီလီၼၼ်ႉ လူဝ်ႇသေဝႃႈ ဢၼ်ႁဝ်းမႃးၽိုၵ်းၵၢၼ်ၽႃႇဝၼႃႇ ယွၼ်ႉပိူဝ်ႈဝႃႈ ႁဝ်းႁူႉတူဝ်ၸႂ်ႁဝ်းလႆႈလီလီဝႃႈ ပေႃးႁဝ်းႁဵတ်းႁင်းၵူၺ်းၼႆၼႆႉ မၼ်းတိုၼ်းထိုင်လႆႈ တႃႇမၼ်းတေၼင်ႈႁိုင်လႆႈၼႆႉ မၼ်းတိုၼ်းမီးဢႃႈ။ ဢၼ်ယႃႉဢၼ်ၵဝ်းၵေႃႈၼမ်ၼႃႇ။ ၵွပ်ႈပိူဝ်ႈၼၼ်လႄႈ ၸွင်ႇတေလႆႈမႃးၽိုၵ်း ယူႇႁိူဝ်းလမ်းလဵဝ်ၵၼ်ၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ လၢႆးငၢႆႈ ႁၼ်ၵမ်းလဵဝ် ၸႅင်ႈၸႅင်ႈလႅင်းလႅင်းၵမ်းလဵဝ် ႁႂ်ႈမၼ်းၸူႉလႆႈၵမ်းလဵဝ်ၼၼ်ႉ ႁဝ်းၵေႃႈတေႁူႉယူႇႁင်းၽႂ်ႁင်းမၼ်းၼႃႇ။ ၼင်ႇႁိုဝ်လႄႈၸဵပ်းတေၵိူတ်ႇဝႆး ၼင်ႇႁိုဝ်လႄႈတုၵ်ႉၶဝႆးၼၼ်ႉၼႆႉ ဢမ်ႇႁူႉၼႆႉ မီးၵူႈၵေႃႉ။ ဝေႇလႃႇမၼ်းတေႁႃႉတႃႉ ဢမ်ႇႁႃႉတႃႉၼႆၵေႃႈ ပဵၼ်ထႅင်ႈလွင်ႈၼိုင်ႈၵူၺ်း။ ၵွပ်ႈပိူဝ်ႈၼၼ် လၢႆးတႃႇတေတိုတ်ႉၸၼ်ၼၼ်ႉ တီႈမၼ်းသိူင်ႇသိမ်း လၵ်ႉသိူင်ႇဝႆႉ ၵူႈတီႈၵူႈတၢင်း ၵူႈၽၢႆႇၵူႈပၢႆးၼၼ်ႉ ၼင်ႇႁိုဝ်လႄႈမၼ်းတေဢွၵ်ႇမႃးသဵင်ႈသဵင်ႈ ႁဝ်းတေဢမ်ႇပေႃးလႆႈႁိူဝ်ႉလႄႈ ၵႂႃႇသွၵ်ႈႁႃ ၵူႈၽၢႆႇၵူႈပၢႆး သွၵ်ႈႁႃၼႂ်းထိူၼ်ႇ ၼႂ်းထမ်ႈ ၼႂ်းႁူး သွၵ်ႈႁႃၼႂ်းတီႈၼႆႈတီႈၼၼ်ႈၼႆၼႆႉ ႁဝ်းတေႁိူဝ်ႉလၢႆလၢႆၼႆႉ ဢမ်ႇမီးၽွၼ်းလီသင်။ ၵွပ်ႈၼၼ်ၼႃႇ ဢၼ်ႁဝ်းမႃးၼင်ႈၼႆႉ ၼင်ႇႁိုဝ်လႄႈမၼ်းပေႃးလီႁၼ်တြႃး ဢၼ်ၸႅတ်ႈဢၼ်ၸၢင်ႇမၼ်းၼၼ်ႉၼႆၵေႃႈ ၼင်ႇႁိုဝ်လႄႈၸဵပ်းမၼ်းတေၵိူတ်ႇ ၼင်ႇႁိုဝ်လႄႈတုၵ်ႉၶတေၵိူတ်ႇဝႆႉၼၼ်ႉ ၼင်ႇႁိုဝ်လႄႈႁဝ်းပေႃးတေမီးလွင်ႈတၢင်းဢိမ်ႇဝိူဝ်ႇၸၢၼ်ႈ လွင်ႈတၢင်းႁဝ်းလႆႈမႃးၵိူတ်ႇထဝ်ႈပဵၼ်တၢႆၼႆႉ ႁဝ်းၸင်ႇတေလႆႈၽိုၵ်းႁေ လႆႈထွမ်ႇႁေ လႆႈဢဝ်ၶဝ်ႈဢူၵ်းၶဝ်ႈၸႂ်ႁေ ၸင်ႇဝႃႈ ထွမ်ႇႁႂ်ႈၶဝ်ႈၸႂ်လီလီ ၼၼ်ႉၼႃႇ ဢဝ်ဢိတ်းဢိတ်းၼႃႇ ဢၼ်ႁဵတ်းၼႆႉ လူဝ်ႇႁဵတ်းၼမ်ၼမ် ဢၼ်ဢဝ်လႆႈဢဝ်ၼမ်ၵေႃႈ ဢမ်ႇလီၼင်ႇၵဝ်ႇ။ ဢၼ်လႂ်မၼ်းမႅၼ်ႈဢူၵ်းမႅၼ်ႈၸႂ်ႁဝ်း ဢၼ်လႂ်တီႈမၼ်းယႃႉၵဝ်းႁဝ်းၼၼ်ႉ ဢဝ်ဢၼ်ၼၼ်ႉ။ မၢင်ပွၵ်ႈ တူဝ်ႁဝ်းယႃႉၵဝ်းႁဝ်း ႁဝ်းၵေႃႈလူဝ်ႇဢဝ်တူဝ်ၼၼ်ႉပဵၼ်တြႃး။ ပေႃးၸႂ်ႁဝ်းယႃႉၵဝ်းႁဝ်းၼႆၵေႃႈ ႁဝ်းလူဝ်ႇဢဝ်ၸႂ်ၼၼ်ႉပဵၼ်တြႃး။ ပေႃးဢၼ်ၸဵပ်းယႃႉၵဝ်းႁဝ်းၼႆၵေႃႈ လူဝ်ႇဢဝ်ၸဵပ်းၼၼ်ႉပဵၼ်တြႃး။ ပေႃးလွင်ႈတၢင်းၼွၵ်ႈမႃးယႃႉၵဝ်းႁဝ်းၼႆၵေႃႈ လူဝ်ႇဢဝ်ၼၼ်ႉပဵၼ်တြႃး။ ဢမ်ႇၸႂ်ႈဝႃႈဢဝ်မႃးၽင်လႄႈ မႃးဝူင်ႇဝႆႉလႄႈ ဢမ်ႇၸႂ်ႈ။ ဢဝ်တြႃးဢၼ်ဝႃႈၼၼ်ႉ ဢၼ်လႂ်တီႈမၼ်းမႃးၼိၼ်ႇၸၢၵ်ႈၼႆႉ ပွင်ႇဝႃႈ ဢၼ်ၼၼ်ႉႁဝ်းယိုတ်းယပ်းၵပ်းဝႆႉ ဢမ်ႇယွမ်းၽႃႇဝႃႉ ၸင်ႇဝႃႈမၼ်းမႃးတိၵ်းတိၵ်းဢႃႈ။ ပေႃးႁဝ်းပွႆႇမၼ်းယဝ်ႉၼႆ မၼ်းဢမ်ႇမႃး။ ပေႃးႁဝ်းပွႆႇၽႃႇဝႃႉလႆႈၵေႃႈ ႁဝ်းဝႃႈမိူၼ်ၼင်ႇၼူၵ်ႉဢႃႈ ပေႃးႁဝ်းယင်းၶင်မၼ်းဝႆႉၵေႃႈ မၼ်းၵေႃႈယူႇၼႂ်းသုမ်ႇ ယူႇၼႂ်းၵူင်းမၼ်းယူႇၼၼ်ႉၼႃႇ။ ပေႃးႁဝ်းပွႆႇယဝ်ႉၵေႃႈ မၼ်းၵေႃႈဝိၼ်ၵႂႃႇ။ ဢၼ်ၵၢၼ်ဝႃႈပွႆႇဝၢင်းဢၼ်ဝႃႈၼၼ်ႉ မၼ်းမိူၼ်ၼင်ႇႁဝ်းပွႆႇတူဝ်ထိူၼ်ႇ မိူၼ်ၼင်ႇႁဝ်းပွႆႇပႃၶဝ်ႈၼႂ်းၼမ်ႉ မိူၼ်ၼင်ႇႁဝ်းပွႆႇဢၼ်မဵဝ်း မၼ်းလူဝ်ႇယူႇသၽႃႇဝၶွင်မၼ်းၼႆၵေႃႈ ႁဝ်းၵေႃႈပွႆႇၵႂႃႇၸွမ်း ဢဝ်မႃးသိမ်းမႃးၶင်ဝႆႉၼႆၵေႃႈ မၼ်းၵေႃႈၵႂႃႇလွတ်ႈလွတ်ႈလႅဝ်းလႅဝ်းဢႃႈ။ မၼ်းၵႂႃႇလွတ်ႈလွတ်ႈလႅဝ်းလႅဝ်းၶွင်မၼ်းၼႃႇ။ ပေႃးဢမ်ႇပဵၼ်ၼၼ်ၼႃႇ မၼ်းမိူၼ်ယုင်းၼၼ်ႉၼႃႇ။ ပေႃးဝႃႈပိုတ်ႇၽၵ်းတူမႃးၼႆၵေႃႈ မၼ်းလူဝ်ႇႁႃၵိၼ်လိူတ်ႈၵူၺ်းလူး။ မၼ်းၵေႃႈဢမ်ႇႁူႉဝႃႈပဵၼ်ၵူၼ်းၼင်ႇၵဝ်ႇ။ မၼ်းၵေႃႈပဵၼ်ဢႃႇႁႃႇရၶွင်မၼ်းၵူၺ်းၼႃႇ။ မၼ်းႁူႉဝႃႈပေႃးလႆႈၵိၼ်ဢၼ်မဵဝ်းၼႆႉၼႆ မၼ်းတေယူႇလႆႈ မၼ်းတေဢိမ်ႇလီ မၼ်းၵေႃႈမဝ်းၵၢင်ၵၢင်ၼၼ်ႉလႄႈ ဝိၼ်သၵ်းႁဝ်းတၢင်းၼႆႉတၢင်းၼၢဝ် လူတ်ႇၵိၼ်လိူတ်ႈႁဝ်းၼၼ်ႉၼႃႇ။ ၵိလေႇသႃႇၼႆႉ မၼ်းတၼ်း မၼ်းႁူႉသင်ဢႃႈ မၼ်းႁူႉဝႃႈၶႂ်ႈၵိၼ်ဢႃႈ မိူၼ်ၼင်ႇယုင်းလႄႈ။ ၵွပ်ႈပိူဝ်ႈၼၼ်လႄႈ ၵၢၼ်ဢၼ်တီႈႁဝ်းဝႃႈ မေႃပွႆႇၽႃႈဝၢင်းၼၼ်ႉၼႆႉ မဵဝ်းဢၼ်ၶွင်တီႈဢၼ်မၼ်းလူဝ်ႇပွႆႇၼႆႉၵေႃႈ ႁဝ်းလူဝ်ႇပွႆႇလႆႈ။ ဢၼ်ႁွင်ႉဝႃႈၵၢၼ်တြႃး ဢၼ်လႂ်တီႈမၼ်းၼိပ်ႉၸႃႇႁဝ်း ယႃႉၵဝ်းၼႃႇ ႁႅင်းၼႃႇၼႆႉ ႁဝ်းလူဝ်ႇပွႆႇၽႃႈဝၢင်း။ ၵၢၼ်ပွႆႇၽႃႈဝၢင်းၼၼ်ႉၼႆႉ ဢမ်ႇၸႂ်ႈဝႃႈလူဝ်ႇပၢႆႈမၼ်း။ ၵၢၼ်တႃႇဢၼ်တီႈႁဝ်းမေႃပွႆႇၽႃႈဝၢင်းၼၼ်ႉ မၼ်းတေႁဵတ်းႁဝ်းမေႃၵႃႈႁိုဝ်ၼႆႉ မိူၼ်ၼင်ႇႁဝ်းမႃးၼင်ႈၼႆႉ မၢင်ပွၵ်ႈၵေႃႈၸဵပ်းၽႃႇတိၼ် မၢင်ပွၵ်ႈမႃးၸဵပ်းႁူဝ်ၶဝ်ႇ ၸဵပ်းၵူၼ်ႈ ၸဵပ်းသင်ၸိူဝ်းၼႆႉ တီႈမၼ်းပဵၼ်ၵွၼ်ႈပဵၼ်ႁူၺ်ႇဝႆႉၸိူဝ်းၼႆႉ မၼ်းၶႂ်ႈပဵၼ်ႁိုဝ်ၵေႃႈ ပွႆႇမၼ်းပဵၼ်တူၺ်းလူးဢႃႈ။ ႁၢႆတူၺ်းယဝ်ႉ ဢမ်ႇႁၢႆတူၺ်းယဝ်ႉဢႃႈ။ ပဵၼ်ႁိုဝ်ၵေႃႈ သီႇတီႈမၼ်းဢမ်ႇၸႂ်ႈၶွင်ႁဝ်းၼႆႉ မၼ်းဢမ်ႇၸႂ်ႈၶွင် ဢမ်ႇၸႂ်ႈတူဝ်ႁဝ်းၼႆႉ ဢမ်ႇၸႂ်ႈၵူၼ်းႁဝ်း ဢမ်ႇၸႂ်ႈၶႃႁဝ်းလူး မၼ်းတေႁဵတ်းႁိုဝ် တူၺ်းလီလီလူး။ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈလူးၼႆၵေႃႈ ပေႃးတူၺ်းၵႂႃႇၸိူင်ႉၼႆတိၵ်းတိၵ်းၵေႃႈ ႁၢႆ။ ၵၢၼ်တီႈႁဝ်းဝႃႈပွႆႇၽႃႈဝၢင်းၼႆႉ ႁဝ်းဢမ်ႇယိုတ်းယပ်းၵပ်းဝႃႈ မၼ်းၶႂ်ႈၸဵပ်းတီႈလႂ် မၼ်းၶႂ်ႈပေႃႇတီႈလႂ်ၵေႃႈ တိူင်းမၼ်းၼႃႇ။ ပေႃးမၼ်းမႃးယဝ်ႉၵေႃႈ မၼ်းတေၵႂႃႇလႄႈ မၼ်းဢမ်ႇၸႂ်ႈတေယူႇလႆႈသေႇသေႇ။ ၵမ်းပေႃးယဝ်ႉ ႁဝ်းပေႃးၵေႃႈႁၢႆၵၼ်ၼင်ႇၵဝ်ႇ။ ၵၢၼ်ဢၼ်ႁဝ်းတေလႆႈၵိူတ်ႇထဝ်ႈပဵၼ်တၢႆတၢင်းၼႆႉ ၼႂ်းသင်ႇသရႃႇၼႆႉ မၼ်းတေတုၵ်ႉၶၼႆႉၼႆသေ သႅၼ်ပုၼ်ႈလၢၼ်ႉပုၼ်ႈ လၢႆၵူၵ်းတႄႇမၼ်းၵွၼ်ႇ။ ၼႂ်းၸူဝ်ႈၶၢဝ်းဢၼ်ႁဝ်းၼင်ႈတြႃးၼႆႉၵေႃႈ တိူင်းမၼ်းၼႆႉ မၼ်းၶႂ်ႈဢဝ်ၵေႃႈ ပွႆႇဢဝ်ၵမ်းၵွၼ်ႇ၊ မၼ်းၶႂ်ႈႁဵတ်းႁိုဝ်ၵေႃႈ ပွႆႇမၼ်းႁဵတ်းႁႂ်ႈၵမ်းၵွၼ်ႇ။ မၼ်းတေၸၢင်ႈႁဵတ်းႁိုဝ် မၼ်းတေပဵၼ်ႁိုဝ်တႄႉၼႆႉ ပေႃးမီးလွင်ႈတၢင်းၶတ်းၸႂ် လွင်ႈတၢင်းၸိူင်ႉၼႆၼႆၵေႃႈ မၼ်းတေၵွႆႈၵွႆႈ ၽႃႈဝၢင်းလႄႈလႄႈ ၸုၼ်ႉလႆႈ။ ယဝ်ႉၵေႃႈ ပိူဝ်ႈၼၼ် ၸင်ႇဝႃႈ ပိူင်လူင်မၼ်းၼၼ်ႉ ပေႃးဝႃႈႁၼ်ၸဵပ်းႁၼ်တုၵ်ႉၶယဝ်ႉၼႆၼႆႉ ၸႂ်ၼႆႉမၼ်းၼိမ်လႆႈ။ ပေႃးဢမ်ႇႁၼ်ၸဵပ်းဢမ်ႇႁၼ်တုၵ်ႉၶၼႆ ၸႂ်ၼႆႉမၼ်းပိဝ်ၼႃႇ။ ႁဝ်းဢမ်ႇထိင်းလႆႈသေတႃႉၼႆၵေႃႈ ၶိုဝ်းမၼ်းၼိမ်လႆႈယူႇ။ မၢင်ၸိူဝ်ႉမၢင်မဵဝ်းၵေႃႈ ၶတ်းမၼ်းလႆႈပဵၼ်ပွၵ်ႈဢေႃႈ။ ဢမ်ႇၸႂ်ႈဝႃႈ ဢုပ်ႉပိူင်ႇမၼ်းလႆႈသေတႃႉၼႆၵေႃႈ ၵူၺ်းၵႃႈ ႁဵတ်းလွၵ်းလၢႆးၸိူဝ်းလႆႈ တီႈႁႂ်ႈမၼ်းၼိမ် လႆႈႁႂ်ႈမၼ်းႁၼ်ဢၼ်ၼိုင်ႈဢၼ်လဵဝ်လႆႈၼၼ်ႉ ဢၼ်ၼၼ်ႉမၼ်းႁဵတ်းလႆႈ။ ဢမ်ႇၸႂ်ႈဝႃႈ ဢုပ်ႉပိူင်ႇလႆႈၵေႃႈ ပွႆႇမၼ်းလႄႈ တူဝ်ႁဝ်းၵေႃႈသမ်ႉ ဢဝ်ၸွမ်းတူဝ်ၸွမ်းၸႂ်ႁဝ်းတႄႉ ဢၼ်ၼၼ်ႉတႄႉ ဢမ်ႇသင်ႇထုၵ်ႇ။ ၵူၺ်းၵႃႈ မၼ်းၶႂ်ႈပဵၼ်သေတီႈ မၼ်းဢုပ်ႉပိူင်ႇၽွင်းငမ်းလႆႈ မၼ်းပဵၼ်ဢၼတ်ႉတၼႆၵေႃႈ လွၵ်းလၢႆးဢၼ်ႁဝ်းမေႃဝူၼ်ႉၸိူင်ႉၼၼ်ၵေႃႈ ထၢၼ်တီႈဢၼ်ႁဝ်းၼင်ႈၼၼ်ႉၼႆၵေႃႈ ယႃႇပေ ၽိုၼ်ႉယႃႇပေၼိုင်ၵေႃႈယဝ်ႉၵူၺ်း။ ပေႃးယဝ်ႉၵႂႃႇတိၵ်းတိၵ်းၵေႃႈ မၼ်းတေႁဵတ်းၵၢၼ်ၵႂႃႇႁင်းမၼ်းၵူၺ်း။ ၼႃႈတီႈပုၼ်ႈၽွၼ်းႁဝ်းၵေႃႈ ၶွင်ထမ်ႇမတႃႇ ၶွင်ၵိလေႇသႃႇၼႆႉ မၼ်းတိုၼ်းဝႃႈပဵၼ်ၶွင်မၼ်းယူႇတိၵ်းတိၵ်းၵၼ်ၼႃႇ။ ဢၼ်လႂ်ၵေႃႈ မၼ်းပဵၼ်ဝႃႈပဵၼ်ၶွင်မၼ်းသဵင်ႈသဵင်ႈဢႃႈ။ ဢၼ်ပဵၼ်ၶွင်မၼ်းၼႆႉ ဢမ်ႇမီးၼႂ်းလူၵ်ႈလေႃးၵၼႆႉ။ ဢၼ်လႂ်ၵေႃႈ ပဵၼ်မၼ်းၶွင်မၼ်းမူတ်းဢႃႈ။ ၵႂႃႇၸွၵ်းလႂ်သိင်ႇလႂ်ၵေႃႈ ဢၼ်ဝႃႈဢမ်ႇၸႂ်ႈၶွင်မၼ်းၼႆႉ ဢမ်ႇမီး။ မၼ်းတိုၼ်းဝႃႈပဵၼ်ၶွင်မၼ်းတိၵ်းတိၵ်းဢႃႈ။ ပေႃးႁဝ်းဝႃႈ ၸႂ်ႈတႄႉၼႆၵေႃႈ ၵွႆဢႃႈ။ ၵွပ်ႈဝႃႈ မၼ်းပဵၼ်ၶွင်ႁဝ်းတႄႉၼၼ်ႉၼႃႇ။ ၵိလေႇသႃႇၼႆႉ မၼ်းတိုၼ်းယွၵ်ႇ တိုၼ်းယႃႉ တိုၼ်းၵဝ်းႁဝ်းဝႃႈ ပဵၼ်ၶွင်ႁဝ်း ပဵၼ်ၶွင်ၸဝ်ႈ တီႈၼၼ်ႈတီႈၼႆႈ တီႈယူႇတီႈၼၼ်ႈ ၵူႈၸိူဝ်ႉၵူႈလွင်ႈ မၼ်းတိုၼ်းပၼ်ႁႅင်းႁဝ်းတိၵ်းတိၵ်းဢႃႈ။ ဢဝ်လႄႈ ႁဵတ်းလႄႈ သၢင်ႈလႄႈ ပွင်လႄႈ ယူႇလႄႈ ပဵၼ်ၸိူင်ႉၼႆတိၵ်းတိၵ်းဢႃႈ ၵိလေႇသႃႇၼႆႉ။ ဢၼ်လႂ် ပေႃးႁဝ်းႁၼ်သႂ်ႇယဝ်ႉၼႆ ႁဝ်းလႆႈတုမ်ႉတိူဝ်ႉယဝ်ႉၼႆၼႆႉ မၼ်းၵေႃႈပၼ်ႁႅင်းႁဝ်းတိၵ်းတိၵ်း။ လွင်ႈတၢင်းၵိလေႇသႃႇၼႆႉ ပဵၼ်ၸိူင်ႉၼၼ်။ ပေႃးႁဝ်းဢမ်ႇႁူႉႁၼ်တၼ်းမၼ်းၼႆ မၼ်းယူႇၵူႈၸဵပ်းၵူႈၸဵၼ်ႇၼႃႇ ယူႇၵူႈၽၢႆႇၵူႈတၢင်းၼႃႇ။ ပေႃးႁဝ်းယၢင်ႈၵႂႃႇၵေႃႈ မၼ်းၵေႃႈ ပေႃးသေႃႇသူၼ်းႁဝ်း ၵူႈၽၢႆႇၵူႈပၢႆးယဝ်ႉၼႃႇ။ မၼ်းလီၵူဝ်တၢၼ်ႇၼၼ်ႉၼႃႇ ၵိလေႇသႃႇၼႆႉ။ မၼ်းဢမ်ႇၸႂ်ႈပဵၼ်ၶွင်လဵၼ်ႈလဵၼ်ႈၼႃႇ မၼ်းၼမ်ၼႃႇ ပေႃးၸွတ်ႇတူဝ်ၵႂႃႇမူတ်းဢႃႈ။ ပေႃးဢၼ်မဵဝ်းႁၼ်လႆႈၼႆႉ ပေႃးဢမ်ႇၸၢင်ႈၼိုင် ဢၼ်မၼ်းဢီႇထဝ်ႈဝႆႉယူႇၼႆႉ တၢၼ်ႇႁဝ်းတေသိုပ်ႇၵႂႃႇၼႆႉ ပေႃးဢမ်ႇမီး ဢၼ်မၼ်းႁႄႉႁပ်ႉတပ်ႉဝႆႉ ၵူႈၸိူဝ်ႉၵူႈတီႈၵူႈတၢင်းၼႆႉ တၢင်းၼမ်မၼ်းၼႃႇ ၼင်ႇႁိုဝ်လႄႈ မၼ်းပေႃးတေပဵၼ်ၽၢႆႇမၼ်း ၼင်ႇႁိုဝ်လႄႈ ပေႃးတေယူႇၼႂ်းၼႄႇမၼ်းလႄႈ ဢမ်ႇႁႂ်ႈပူၼ်ႉမၼ်းၼႃႇ မၼ်းပၼ်ႁႅင်းၵူႈၸိူဝ်ႉၵူႈလွင်ႈၼႃႇ။ ပၼ်ႁႅင်းႁႂ်ႈဝႃႈ ပဵၼ်ႁဝ်းမီးႁဝ်း ပဵၼ်ပိူၼ်ႈမီးပိူၼ်ႈ တိၵ်းတိၵ်းၼၼ်ႉၼႃႇ။ မၼ်းပၼ်ယူႇၸိူင်ႉၼႆ မိူဝ်ႈႁဝ်းပူၼ်ႉမၼ်းလႆႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ဢၼ်လၢႆးတေပေႉမၼ်းၼၼ်ႉ လိူဝ်သေဝႃႈ ၸဵပ်းထိုင်ဢူၵ်းထိုင်ၸႂ် တုၵ်ႉၶထိုင်ဢူၵ်းထိုင်ၸႂ် ၸဵပ်းတေႃႇထိုင်ၸႂ် ပေႃးတေပုတ်းတေၶၢတ်ႇ ယႃႇပေၵူဝ် မၼ်းထိုင်တၢႆ တၢႆၵေႃႈၶႅၼ်းလီ တီႈတႄႉမၼ်းတၢႆၼင်ႇၵဝ်ႇ ႁဝ်းဝႃႈတၢႆၵေႃႈမၼ်းလီဢႃႈ။ မၼ်းဢမ်ႇၸႂ်ႈထိုင်တီႈဝႃႈ ဢိုပ်းၶဝ်ႈဢိုပ်းၼမ်ႉႁႂ်ႈလႄႈ တေတၢႆ မၼ်းဢမ်ႇၸႂ်ႈၼႃႇ။ ၵၢၼ်ႁဵတ်းလႃႈၼႆႉ ၼင်ႈလႄႈ ၸႂ်ၶၢတ်ႇၸႂ်ႁၢႆၵႂႃႇယဝ်ႉ မီးလူမ်းထူၺ်ႈၸႂ်ယဝ်ႉ တေတၢႆယဝ်ႉၼႆ မၼ်းတၢႆၼင်ႇၵဝ်ႇ။ ပေႃးဢမ်ႇမီးလူမ်းထူၺ်ႈၸႂ်ၶႅၼ်းလီ ပိူၼ်ႈႁွင်ႉဝႃႈ လႆႈၸၢၼ်ႇသမႃႇဝၢတ်ႈၼၼ်ႉၼႃႇ။ ပေႃးဢမ်ႇမီးလူမ်းထူၺ်ႈၸႂ်ၼႆႉ ပိူၼ်ႈႁွင်ႉဝႃႈ လႆႈၸၢၼ်ႇဝႃႈ။ မၼ်းၵႂႃႇထူၺ်ႈၸႂ်ၼႂ်းတွင်ႉၼႆႉ ထူၺ်ႈၸႂ်တီႈလႂ်တီႈၼိုင်ႈၼႆႉ လူမ်းထူၺ်ႈၸႂ်ၼႆႉ ဢမ်ႇမီးတီႈႁူးလင်ၵေႃႈလႆႈဢႃႈ၊ မၼ်းၶၢႆႉၵႂႃႇလႆႈ ၶႅၼ်းလီၵႂႃႇၼႃႇ။ ယႃႇပေဝႃႈမၼ်းပဵၼ်ၶွင်ၵူဝ်ၼႃႇ။ ပေႃးဝႃႈတူဝ်ႁူႉမၼ်းဢမ်ႇၵႂႃႇၼႆၼႆႉ လွင်ႈၸႂ်ၼႆႉ မၼ်းယင်းတိုၵ်ႉပဵၼ်ယူႇဢၼ်ၼိုင်ႈၵူၺ်း။ လွင်ႈဢၼ်လူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉ ၼႃႇ မၼ်းႁဵတ်းၵၢၼ်ၶွင်မၼ်းၼႃႇ မၢင်ပွၵ်ႈၵေႃႈဝႆးဝႆး မၢင်ပွၵ်ႈၵေႃႈထိူင်းထိူင်း မၢင်ပွၵ်ႈၵေႃႈဢၢပ်ႈ ပေႃးတေဢမ်ႇမီးဝႆႉၼႃႇ။ ဢၼ်ၼႆႉမၼ်းပဵၼ်ၽွၼ်းၶွင် ဢၵျူဝ်းၶွင်တီႈဢၼ်ႁဝ်း ဢဝ်သတိၸွမ်းမၼ်းသေႇသေႇ တူၺ်းႁၼ်ၸွမ်းမၼ်းသေႇသေႇ လႆႈပဵၼ်ၼႃႇ။ ထိုင်ဝႃႈမၼ်းပဵၼ်သင် ထိုင်ဝႃႈမၼ်းထူၺ်ႈၸႂ်ၼႆႉ ႁၢႆၸႂ်ၼႆႉ မၼ်းပဵၼ်သင် တီႈတႄႉမၼ်းပႆႇၶၢတ်ႇတိူဝ်ႉ။ ဢၼ်ႁူႉၵေႃႈပဵၼ်ဢၼ်ႁူႉ ၸႂ်ဢၼ်လဵင်ႉလေႃႇၼႂ်းၶၼ်ႇထႃႇၼႆႉၵေႃႈ ပဵၼ်ၸႂ်ဢၼ်လဵင်ႉလေႃႇၼႂ်းၶၼ်ႇထႃႇ မၼ်းမိူၼ်ၵၼ်။ မၼ်းပဵၼ်ၸႂ်ၼႂ်းရုပ်ႈ ၼႂ်းၼၢမ်ႇ ၼႂ်းထၢတ်ႈႁူႉၼႆႉ မၼ်းမိူၼ်ၵၼ်။ ၵွပ်ႈပိူဝ်ႈၼၼ် ပေႃးပွင်ႇၸႅင်ႈလႅင်းၸႂ်ၸိူင်ႉၼၼ်ယဝ်ႉၼႆႉ ၵွပ်ႈပိူဝ်ႈသင်လႃႇ ၵူၼ်းႁဝ်းၼႆႉ ထိုင်တီႈတီႈသုတ်းသုတ်းမႃးၼႆႉၼႆႉ မၢင်ၽဝ်ႇမၢင်ပွၵ်ႈၼႆႉ တူဝ်ၼႆႉၸုၼ်ႉလႆႈဢေႃႈ။ ပေႃးၼင်ႈၵႂႃႇၼင်ႈမႃးၼႆႉ ၸဵပ်းမၼ်းမီးမႃးၼႆႉၼႆႉ တူဝ်ၼႆႉၸုၼ်ႉလႆႈ။ ၵူၺ်းၵႃႈ ပေႃးထိုင်တီႈမၢၵ်ႇႁူဝ်ၸႂ်မႃးတႄႉၼႆႉ မၼ်းထူၺ်ႈၸႂ်မႃးတႄႉယဝ်ႉဢႃႈ၊ မၼ်းထူၺ်ႈၸႂ်ၽိုတ်ႇမႃးတႄႉယဝ်ႉဢႃႈ၊ ဢလူဝ်း တေၶၢတ်ႇတႄႉယဝ်ႉ၊ ပေႃးဢမ်ႇထူၺ်ႈၸႂ်တႄႉ တၢႆယဝ်ႉ ဢၼ်ပိူၼ်ႈဝႃႈၼၼ်ႉ မၼ်းဢမ်ႇၸႂ်ႈၼင်ႇၵဝ်ႇ။ မၼ်းထူၺ်ႈတီႈႁူးလင် ၵူၺ်းၵႃႈ မၼ်းၵႂႃႇထူၺ်ႈတၢင်ႇတီႈ မၢင်ပွၵ်ႈၵႂႃႇတူင်ႉတီႈတွင်ႉၸိူင်ႉၼႆ။ ဢၼ်ပိူၼ်ႈလႆႈသမႃႇပၢတ်ႈၵႂႃႇၼၼ်ႉ ပဵၼ်ဢၼ်ၼၼ်ႉ မၼ်းပဵၼ်ၽွၼ်းလီတင်းၼမ်။ မၼ်းလပ်းဢၼ်ၼၼ်ႉလႆႈ မၼ်းပဵၼ်သမႃႇပၢတ်ႈဢၼ်ၼိုင်ႈၼႃႇ။ လႄႈၵေႃႈ ဝၼ်းၼၼ်ႉ မၼ်းၶႂ်ႈမႃးလွၵ်းလႂ်လၢႆးလႂ်ၵေႃႈယဝ်ႉ ႁဝ်းယႃႇပေၵူဝ်။ ႁဝ်းၵိူတ်ႇမႃးၵေႃႈတၢႆ ဢမ်ႇပူၼ်ႉတၢင်းတၢႆ ၵူၺ်းဝႃႈ တိုၼ်းတေတၢႆၵူႈၵေႃႉ။ ၶွင်ႁဝ်းႁဵတ်းၵၢၼ်တၢင်းလီၼႆႉ တၢႆလူၺ်ႈလွင်ႈတၢင်းလီ တီႈႁဝ်းႁဵတ်းၼႆႉ မျၢတ်ႈလိူဝ်သေပိူၼ်ႈမူတ်းမူတ်းဢႃႈ။ ၵွပ်ႈပိူဝ်ႈၼၼ် မိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉ မၼ်းမီး ၸဝ်ႈရႁၢၼ်းပႃးၼိုင်ႈ မၼ်းၸဝ်ႈၼႆႉ လႆႈၸၢၼ်ႇဢၽိၺ်ႇၺႃႇ ၵူၺ်းၵႃႈ ၸၢၼ်ႇဢၽိၺ်ႇၺႃႇ လေႃးၵီႇ မၼ်းၸႂ်ႈပဵၼ်လေႃးၵုတ်ႉတရႃႇ။ ပေႃးဝႃႈမၼ်းၸၢင်ႈတိုဝ်းၵမ်တြႃးယဝ်ႉၼႆ ယူႇယူႇၼႆႉ မၼ်းယၢမ်ႈလႆႈၼႃႇ မၼ်းၶဝ်ႈပထမ တုတိယ တတိယၸၢၼ်ႇ။ ပေႃးဝႃႈမၼ်းလႆႈမႃးယဝ်ႉ ဝိၼ်ၶိုၼ်ႈၵႂႃႇၼိူဝ်ၵၢတ်ႇၵၢင်ႁၢဝ်တိၵ်းတိၵ်းဝႃႈ ႁဵတ်းၸိူင်ႉၵေႃႈဢမ်ႇႁၼ်ဝႃႈ တုၵ်ႉၶၼႆႉ။ ပေႃးတူၺ်းတူၺ်းဢဝ်ၼႆႉ ႁႂ်ႈၶဝ်ႈၵႂႃႇပဵၼ်သမႃႇပၢတ်ႈတိၵ်းတိၵ်းဢေႃႈ။ သမ်ႉလႆႈဢၽိၺ်ႇၺႃႇၼႆႉ ဝိၼ်ၶိုၼ်ႈၵႂႃႇတိၵ်းတိၵ်းဝႃႈ။ ၵမ်းၼႆႉ ၵမ်းလိုၼ်းသုတ်းမႃး ႁဵတ်းၸိူင်ႉႁိုဝ်ၼႆ ဢဝ်ၽၢၼ်ႇမိတ်ႈ ဢၼ်ထႃႁူဝ်မၼ်းၼႃႇ ပၢတ်ႇၶေႃးဝႃႈ။ ပေႃးဝႃႈမၼ်းပၢတ်ႇၶေႃးမၼ်းယဝ်ႉၼႆ မၼ်းၵေႃႈတူၺ်းယၵ်ႉတူၺ်း ဢၼ်တီႈ ဢၼ်ၸဵပ်းၸဵပ်းၵႅၼ်ႇၵႅၼ်ႇ တီႈမၼ်းၵိူတ်ႇၶိုၼ်ႈတီႈ လိူတ်ႈတီႈမၼ်းယွႆႉလူင်းမႃးၼႆႉ မၼ်းၸင်ႇတေႁၼ်ဝႃႈ ဢၼ်ၸဵပ်းၼႆႉ။ ပေႃးမၼ်းႁၼ်ယဝ်ႉၵေႃႈ ဝူၼ်ႉပဵၼ်ဝိပသ်သၼႃႇဝႃႈ။ ဢေႃႈ တီႈဢၼ်မၼ်းပဵၼ်ပဵၼ်လူႉလူႉ မၼ်းဢမ်ႇမၼ်ႈမၼ်ႈၵိုမ်း ယွၼ်ႉဝႃႈဢမ်ႇမၼ်ႈၵိုမ်းၼႆႉ မၼ်းပဵၼ်တုၵ်ႉၶ ဢမ်ႇႁူႉပိူင်ၽွင်းငမ်းၼိူဝ်မၼ်းလႆႈလူး ပဵၼ်ဢၼတ်ႉတၼႆႉ။ ႁဵတ်းၸိူင်ႉၼႆ ၸၢင်ႈၸိူင်ႉၼႆၵႂႃႇၵေႃႈ ပဵၼ်ရႁၼ်းတႃႇၵေႃႈ ဢဝ်ၼိပ်ႉပၢၼ်ႇဝႃႈ။ တူဝ်လူၵ်ႈၵႃႈ မိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉ ၵမ်းၼႆႉ ၶုၼ်သူင်ၼႆႉ ႁမ်ႉ ၶွင်ဝႃႈမၼ်းႁူႉၼႃႇ မဵဝ်းပုၼ်ႇသူင်ၼႆႉ မၼ်းတေႁူႉမိူၼ်ၽြႃးပဵၼ်ၸဝ်ႈတႄႉ ဢမ်ႇႁူႉၼႃႇ။ ၵမ်းၼႆႉ မႃးတၢင်ႇလဝ်ႈၼႄၽြႃးပဵၼ်ၸဝ်ႈဝႃႈ မၼ်းၵေႃႈၸူမ်းၼႃႇဝႃႈၼၼ်။ မၼ်းလႆႈဢဝ်ဝႃႈ မၼ်းလႆႈႁႅမ်တၢႆ ၶႃႈတူဝ်တၢႆတၢႆ ႁူႉဝႃႈမၼ်းတေတူၵ်းမိူင်းၼရၢႆးၵူၺ်းဢႃႈ။ ၽြႃးပဵၼ်ၸဝ်ႈၵေႃႈ ႁေႃးဝႆႉလူးၼႆဝႃႈ။ ပေႃးၵေႃႉလႂ်ၼႆႉ ၶႃႈတူဝ်ၸႂ်ၸဝ်ႈၵဝ်ႇတၢႆၼႆႉ ႁူႉဝႃႈတေတူၵ်းၼရၢႆး ၶႃႈသၢၵ်ႈၸဝ်ႈၵဝ်ႇတၢႆၼႆႉ တေဢမ်ႇလႆႈၵိူတ်ႇၶိုၼ်းပဵၼ်ၵူၼ်းၼႃႇ။ ၼႂ်းၶၢဝ်းတၢင်းၼႆႉ ၽြႃးပဵၼ်ၸဝ်ႈ ယၢမ်ႈႁေႃးဝႆႉၼႃႇ။ ၵႂႃႇတၢင်ႇလဝ်ႈၼႄၽြႃးဝႃႈ မိူဝ်ႈလဵဝ်ၼႆႉ လုၵ်ႈႁၵ်ႉၸဝ်ႈႁဝ်း ဢၼ်ဝႃႈၼၼ်ႉ ၶႃႈတူဝ်တၢႆယဝ်ႉၼႆဝႃႈ။ ထၢင်ႇဝႃႈတေလႆႈၼိပ်ႉပၢၼ်ႇၼႆႉ ၵမ်းၼႆႉၼႆႉတူၵ်း ၼရၢႆးယဝ်ႉဢႃႈၼႆဝႃႈ။ ၶွင်ၽြႃးပဵၼ်ၸဝ်ႈၵေႃႈ ႁေႃးဝႆႉၸိူင်ႉၼၼ်လူးၼႆဝႃႈ။ တီႈတႄႉမၼ်းၵေႃႈ လၢမ်းဝႃႈၵူၺ်းၼင်ႇၵဝ်ႇ။ မၼ်းယူႇတီႈလႂ် မိူဝ်းတူၺ်းၶဝ်ႈၵႂႃႇလီလီလႄႈ မီးတႄႉႁႃႉ ဢၼ်ဝႃႈမၼ်းၵႂႃႇႁွတ်ႈၸွတ်ႇထိုင်ၼၼ်ႉ။ ပေႃးဝႃႈမိူဝ်းႁၼ်ပေႃးတၢၼ်ႇၼၼ်ႉ မိူဝ်းတူၺ်းလူး မၼ်းၵႂႃႇယူႇတီႈလႂ် ၸၢင်ႈတွပ်ႇဝႃႈ။ ၽြႃးပဵၼ်ၸဝ်ႈဝႃႈ မၼ်းဢမ်ႇၸႂ်ႈဝႃႈ တင်ႈၸႂ်ၶႃႈတႂ်ႈ ၶႃႈၸႂ် မိူၼ်ၼင်ႇဢမ်ႇၶႂ်ႈယူႇလႄႈ ၸႂ်လမ် ဢမ်ႇၶႂ်ႈယူႇဝႃႈ ၼႂ်းလူၵ်ႈလေႃးၵႃႉၼႆႉ ၽိတ်းၸႂ်ႁင်းၽႂ်ႁင်းၵေႃႉၼိုင်ႈၼႆလႄႈ ၵွပ်ႈပိူဝ်ႈမၼ်းမီးလွင်ႈတၢင်းတုမ်ႉတိူဝ်ႉလႄႈ ဢမ်ႇၼႃႇလူဝ်ႇၽႂ်လႄႈသင် ၸိူင်ႉၼႆ။ ပေႃးဝႃႈၶႃႈၸႂ်တူဝ်ၸႂ် ဢၼ်ၼႆႉတႄႉ ဢမ်ႇသင်ႇထုၵ်ႇ။ ၵူၼ်းႁဝ်းမၼ်းၵႆႉမီးၼႃႇ။ ၽူဝ်မေးဢမ်ႇမႅၼ်ႈၵၼ်ၼႄႇ ပေႃႈမႄႈဢမ်ႇမိူၼ်ၸႂ်ၼႄႇ လုၵ်ႈဢမ်ႇမိူၼ်ၸႂ်ပေႃႈမႄႈၼႄႇ ၸိူင်ႉၼႆၶဝ်ၵႆႉမီးလူး။ ဢမ်ႇၼၼ်ၵေႃႈ တေၺႃးတၢမ်ႇၶုၼ် ပၼ်ဢပျတ်ႈၼႄႇ ဢႃႇၼႃႇၸဝ်ႈၵဝ်ႇတေလႆႈတူၵ်းၼႄႇ။ ၵွပ်ႈပိူဝ်ႈမၼ်းမီးလွင်ႈတၢင်းတုမ်ႉတိူဝ်ႉၼႃႇလႄႈ ဢမ်ႇၶႂ်ႈယူႇဝႃႈ ၼႂ်းလူၵ်ႈလေႃးၵႃႉၼႆႉ ယူႇၵႂႃႇၵေႃႈတုၵ်ႉၶၼႃႇ။ ယူႇၵႂႃႇၵေႃႈ မၼ်းဢမ်ႇပဵၼ်ပုၼ်ႈလီတွင်းပိူၼ်ႈ။ ပေႃးတၢႆလူၺ်ႈလွင်ႈ တေႃးသ မေႃးႁ မႃႇၼ ၼၼ်ႉတႄႉၵေႃႈ ႁူႉဝႃႈမၼ်းတေၵႂႃႇတၢင်းတႂ်ႈၵူၺ်းၼင်ႇၵဝ်ႇ။ ၵူၺ်းၵႃႈၼႆႉ မၼ်းသမ်ႉဢမ်ႇၸႂ်ႈ။ ၵွပ်ႈပိူဝ်ႈဝႃႈ မၼ်းဢမ်ႇႁၼ်တုၵ်ႉၶလႃးလႃးၼၼ်ႉၼႃႇ၊ ႁဵတ်းၸိူင်ႉၵေႃႈ ဢမ်ႇႁၼ်ဝႃႈ ၼင်ႈတြႃးၼႆႉ၊ ၼင်ႈၸိူင်ႉၵေႃႈ ဢမ်ႇႁၼ်ဝႃႈ ၸဵပ်းႁၼ်တုၵ်ႉၶၼႆႉ။ ပေႃးဝႃႈႁၼ်ၼင်ႈယဝ်ႉၼႆ ပေႃးၶဝ်ႈၵႂႃႇၵေႃႈ လႆႈဢၽိၺ်ႇၺႃႇတိၵ်းတိၵ်းဝႃႈ၊ လႆႈလေႃးၵီႇသၢၼ်ႇတိၵ်းတိၵ်းဝႃႈ။ ပေႃးပဵၼ်ၼၼ်ၵေႃႈ ၸင်ႇလႆႈဢဝ်ဢၼ်ထႃႁူဝ်ၼၼ်ႉၼႃႇ ဢဝ်ပၢတ်ႇၶေႃးၸဝ်ႈၵဝ်ႇ ယဝ်ႉၵေႃႈ တူၺ်းတီႈၼၼ်ႈဝႃႈ ၸင်ႇလႆႈႁၼ်ဝႃႈၼႆ။ ပေႃးႁၼ်ယဝ်ႉၵေႃႈ တိုၼ်းလႆႈတြႃးၵေႃႈ တိုၼ်းဢဝ်ၼိပ်ႉပၢၼ်ႇၵႂႃႇၵမ်းလဵဝ်။ ထၢတ်ႈၾႆးၵေႃႈ ၽဝ်ပႅတ်ႈၵမ်းလဵဝ် ၼိူဝ်ဢႃႇၵၢတ်ႇၵၢင်ႁၢဝ်ၵမ်းလဵဝ်။ ၵေႃႈၼႂ်းၶုၼ်ၼၼ်ႉ ၸင်ႇလႆႈမႃးတၢင်ႇလဝ်ႈဝႃႈ မၼ်းယူႇၼႂ်းၼႆႉၶႃႈဝႃႈ ၸိူင်ႉၼႆတႄႉၼႆ ၵႂႃႇဝႃႈၼႆ လဝ်ႈၼႄၽြႃးၼၼ်ႉ ၽြႃးပဵၼ်ၸဝ်ႈ ၸင်ႇလႆႈဝႃႈ မၼ်းဢမ်ႇၸႂ်ႈ ၵႂႃႇၼိပ်ႉပၢၼ်ႇတႄႉ ၵွပ်ႈပိူဝ်ႈဝႃႈ မၼ်းဢမ်ႇၸႂ်ႈယိူင်းၸူးဝႃႈ တေထႅမ်တူဝ်တၢႆ ၵွပ်ႈပိူဝ်ႈဝႃႈ မၼ်းၶႂ်ႈႁၼ်တြႃးလႄႈ မၼ်းၶႂ်ႈႁၼ်တုၵ်ႉၶလႄႈ မၼ်းႁဵတ်းၵႄႈ ဢမ်ႇၸႂ်ႈဝႃႈ မၼ်းၶႂ်ႈတၢႆလႄႈႁဵတ်း ဢမ်ႇၸႂ်ႈ။ ဢၼ်ၼႆႉၵေႃႈမီး မိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉ ပိူၼ်ႈၶႂ်ႈႁႃတုၵ်ႉၶၼႂ်းတၢၼ်ႇၼၼ်ႉၼေႃႈ။ ဢဝ်ၽႃႈမိတ်ႈ ထိူဝ်ၶေႃးၸဝ်ႈၵဝ်ႇၼႆႉ ငၢႆႈငၢႆႈၼင်ႇၵဝ်ႇ။ ႁဝ်းယင်းဢမ်ႇႁဵတ်းထိုင်တၢၼ်ႇၼၼ်ႉၼေႃႈ။ မၢင်ၵေႃႉပိူၼ်ႈၶႂ်ႈႁႃတုၵ်ႉၶၼႆႉ ၼင်ႈၼိူဝ်မၢၵ်ႇႁိၼ်ၵေႃႈ ၼင်ႈ ၼင်ႈလႄႈ တုၵ်ႉၶတေၵိူတ်ႇၼၼ်ႉ ႁဝ်းၵေႃႈယင်းဢမ်ႇပႆႇႁဵတ်းထိုင်တၢၼ်ႇၼၼ်ႉတိူဝ်ႉ။ ၸင်ႇဝႃႈ ပေႃးမၼ်းမီးတုၵ်ႉၶၵေႃႈ ဢမ်ႇၸၢင်ႈဢဝ်ႁဵတ်းတြႃးၼၼ်ႉၼႃႇ။ ဢၼ်ၼႆႉၵေႃႈပိူင်ၼိုင်ႈ။ ၵေႃႈၼႂ်းသွင်မႃးၼႆႉၵေႃႈ ၼၼ်ႉၵေႃႈ ၶဝ်ၸင်ႇလႆႈမီးၸုမ်းၸဝ်ႈရႁၢၼ်းၶဝ်ဢႃႈ။ ၶဝ်ၵေႃႈၸၢင်ႈတိုဝ်းၵမ်တြႃး ယွၼ်းတြႃးတီႈၽြႃးပဵၼ်ၸဝ်ႈၼႆႉ ၶဝ်ၵေႃႈၼႂ်းထိူၼ်ႇၼႂ်းပႃႇ ယႃႇပေဢူၼ်မေႃးဝႃႈ ယူႇႁင်းၽႂ်ႁင်းမၼ်းၼႆဝႃႈ ၵႂႃႇၸၢင်ႈတြႃးလႆႈတြႃးမႃးယဝ်ႉၼႃႇ။ ၽြႃးပဵၼ်ၸဝ်ႈပၼ်မႃး လွင်ႈတြႃးၵေႃႈ တေလႆႈႁဵတ်းၸိူဝ်ႉၸၢင်ႈတိုဝ်းၵမ်ၼႆၵေႃႈ ယူႇၼႂ်းထိူၼ်ႇ သိူဝ်သမ်ႉလိူင်ႇၼႃႇဝႃႈ တီႈၼၼ်ႈ ႁဵတ်းၵႂႃႇႁဵတ်းမႃး သိူဝ်မႃးဢဝ်ၵိၼ်ၵႂႃႇတိၵ်းတိၵ်းဝႃႈၼၼ်ႉ မႃးဢဝ်ၸဝ်ႈၸၢင်းၶဝ် ၸဝ်ႈရႁၢၼ်းၶဝ် ဢဝ်ၵႂႃႇၵိၼ်တိၵ်းတိၵ်းဝႃႈ။ ၽႂ်ၵေႃႈဢမ်ႇႁတ်းမေႃးဝႃႈ ဢၼ်ၵူၼ်းႁူႉၵေႃႈဢမ်ႇႁတ်းမေႃး ၶဝ်မီးၵတိၼိူဝ်ၵၼ်ဝႆႉၼႃႇ။ ၵူၼ်းဢၼ်တေထုၵ်ႇၵိၼ်ၵႂႃႇၵေႃႈ သမ်ႉၵူဝ်ပိူၼ်ႈ လႆႈယိၼ်းၵေႃႈ မၼ်းၵေႃႈဢမ်ႇႁတ်းမေႃးဝႃႈ။ ပဵၼ်ၸိူင်ႉၼႆၵႂႃႇ လၢႆလၢႆပႃးၼႃႇဝႃႈ။ ၵေႃႈၼႆ ဢၼ်ႁူဝ်ၼႃႈၶဝ် သမ်ႉဝႃႈ ႁဵတ်းသင်ဢၼ်ၼႆႉ ၶဝ်ပွၵ်ႈမိူဝ်းႁႃႉၼႆ ႁဵတ်းသင်ႁႂ်ႈၵေႇလူင်းတိၵ်းတိၵ်းဢႃႈ ဢၼ်ႁဝ်းမႃးၸၢင်ႈတိုဝ်းၵမ်တြႃးၼႆႉ ပေႃးထိုင်ၶိင်ႇမိူဝ်ႈ ၵႂႃႇတုင်းသွမ်းၼႆႉ ၶဝ်သမ်ႉဢွၵ်ႇမႃးၼၼ်ႉၼႃႇ။ မၼ်းၸႂ်ႈၶႃႈၼႆ သိူဝ်မႃးဢဝ်ၵႂႃႇ ၼႆဝႃႈ။ ဢလူဝ်း သိူဝ်မႃးဢဝ်ၵႂႃႇ သမ်ႉႁွင်ႉလႃႈ သမ်ႉသၼ်ႇလႃႈ ၵေႃႈၶွင်ႁဝ်းမီးၵတိဝႆႉ ဢမ်ႇၸႂ်ႈႁိုဝ် မၼ်းၸႂ်ႈၼႃႇ ၼႆဝႃႈ။ မဵဝ်းသိူဝ်ၼႆႉၵေႃႈ ႁဝ်းလူဝ်ႇႁႄႉဝႆႉယူႇ ၼႆဝႃႈ။ ပေႃးၸိူင်ႉၼၼ် ၵၢင်ၶိုၼ်းမႃး ၶဝ်သုမ်ၾႆးဝႃႈၼႆ။ ၵေႃႈၼႆ ပေႃးၶဝ်သုမ်ၾႆးယဝ်ႉၼႆ ပေႃးဝႃႈ သိူဝ်မႃးၼႆ ႁွင်ႉၵၼ် ၼႆဝႃႈ။ ႁွင်ႉၵၼ်ၼႆဝႃႈ ႁဝ်းတေလႆႈလိုပ်ႈၼႆဝႃႈ ယႃႇပေပၼ်ၵိၼ်ၸိူင်ႉၼၼ်ၵႃႈ မၼ်းဢမ်ႇၸႂ်ႈမဵဝ်းမၼ်းၼႆဝႃႈ။ ပေႃးပဵၼ်ၼၼ်ၼႆ သိူဝ်ၼႆႉ မၼ်းယၢမ်ႈၵိၼ်ၵူၼ်းဢဝ်မႃး တိၵ်းတိၵ်းဝႃႈ ပေႃးယၢမ်ႈၵိၼ်ဢဝ်ၵေႃႈ ၵေႃႈၼႆ မႃးတိုဝ်ႉတေႃႇၸဝ်ႈရႁၢၼ်း ၼင်ႈပၢင်းၵႂႃႇထႅင်ႈဝႃႈ။ ပေႃးတိုဝ်ႉယဝ်ႉၼႆၵေႃႈ ၶဝ်ၵေႃႈလိုပ်ႈၸွမ်းဢဝ်ၵမ်းၼႆႉ။ မၼ်းၵေႃႈႁွင်ႉႁႂ်ႈၵေႃႈ ၶဝ်လိုပ်ႈၸွမ်းဢႃႈ။ ပေႃးလိုပ်ႈၵေႃႈ မၼ်းၵေႃႈဝႅၼ်ၵႂႃႇတၢင်းႁိုၵ်းၽင်ႇပုၼ်ႉ ၶဝ်ၵေႃႈဢမ်ႇၸၢင်ႈၶၢမ်ႈဢဝ်ၼႃႇ။ တေႃႈတႄႉ ဢဝ်ၽႆးယိုဝ်းႁၼ်တူၺ်းၵႄႈ ဢလူဝ်း ၸဝ်ႈႁဝ်းပဵၼ်ႁိုဝ်လႃႇ ၼႆဝႃႈ။ မၼ်းၵေႃႈဢမ်ႇၸၢင်ႈႁဵတ်းႁိုဝ်ဢဝ်ၼႃႇ၊ မၼ်းတေပၢႆႈၵေႃႈ မၼ်းဢမ်ႇၸၢင်ႈပၢႆႈဢဝ်ၼေႃႈ။ သိူဝ်ၵေႃႈၶူပ်းဢဝ်ၼႃႇ၊ ၶူပ်းဢဝ်ၶႃမၼ်းဢဝ်ၼႃႇ၊ လၢၵ်ႈဢဝ်ၵႂႃႇဢဝ်ၼႃႇ၊ လၢၵ်ႈဢဝ်ဝႅၼ်ၶိုၼ်ႈ ၶၢမ်ႈၵႂႃႇၽင်ႇပုၼ်ႉဢဝ်ၼႃႇ၊ သိူဝ်ၵေႃႈဢမ်ႇပွႆႇလူး။ မၼ်းၸဝ်ႈၵေႃႈ ဢမ်ႇၸၢင်ႈႁဵတ်းႁိုဝ် ၵႃႈလႆႈၸုတ်ႉၼႃႇ။ ဢမ်ႇပဵၼ်သင် ၼႆဝႃႈ ၸဝ်ႈၶဝ်ဢိူၺ်း ၶႃႈမေႃဝႆႉဝၢင်းၸႂ်ယူႇ ၼႆဝႃႈ ၸဝ်ႈၶဝ် ယႃႇပေမႆႈၸႂ်လူး ၼႆဝႃႈ။ ၵေႃႈၼႆ ပေႃးဝႃႈ သိူဝ်ၶူပ်း ၶူပ်း ၶူပ်းဝႆႉ ထိုင်တႃတိၼ်မၼ်းဝႃႈ၊ ပေႃးဝႃႈ ထိုင်တႃတိၼ်မၼ်းၵေႃႈ ယႅၵ်ႉဢဝ်ပဵၼ်တြႃးလႄႈ ပဵၼ်သေႃးတႃႇပၼ်ႇၵႂႃႇဝႃႈ။ ၵေႃႈၼႆ ၵေႃႈၶူပ်းဢဝ် တင်ႈတႄႇတႃတိၼ်ၼႆႉ ထိုင်ႁူဝ်ၶဝ်ႇဢႃႈ။ ပေႃးၶူပ်းထိုင်ႁူဝ်ၶဝ်ႇၵေႃႈ ပဵၼ်သၵိတႃႇၵၢမ်ႇၵႂႃႇဝႃႈ။ ၵေႃႈၼႆ ၶူပ်း ၶူပ်း ၶူပ်းၶိုၼ်ႈတီႈငဝ်ႈၶႃၼႃႇ၊ ပေႃးထိုင်တီႈငဝ်ႈၶႃ ပဵၼ်ဢၼႃႇၵၢမ်ႇဝႃႈ။ ၵေႃႈၼႆ ၶူပ်းထိုင်တီႈ ၸမ်တီႈထိုင်ႁူဝ်ၸႂ်ဢဝ်ဝႃႈ၊ ထိုင်သႆႈထိုင်ပွတ်ႇၸိူဝ်းၼၼ်ႉၼႃႇ။ ယဝ်ႉၵေႃႈ ယႅၵ်ႉပဵၼ်တြႃး ပဵၼ်ရႁၢၼ်းတႃႇၵမ်းလဵဝ်ဝႃႈ။ ဢၼ်ၼႆႉၵေႃႈမီး မိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉ ပိူၼ်ႈလႆႈႁဵတ်းထိုင်ၵၼ်ၼၼ်ႉ တၢင်ႇလိူဝ်။ ဢၼ်ၼႆႉၵေႃႈ လွင်ႈၼိုင်ႈ သမ်ႉမီးမုၼ်ၸဝ်ႈထႅင်ႈပႃးၼိုင်ႈ သမ်ႉၵႆႉတွင်ႉၸဵပ်းၼႃႇဝႃႈၼၼ်။ ပေႃးၵၢင်ၶိုၼ်းမႃးလႄႈ ႁွင်ႉတိၵ်းတိၵ်းဝႃႈ မၼ်းၸဵပ်းၼႃႇဝႃႈ။ မၼ်းတေမီးယေႃးၵႃႇတွင်ႉၸဵပ်းၼႆႉ ပဵၼ်ၵႅၼ်ႇသိူဝ်ႇၼႆႉ ႁဝ်းၵေႃႈဢမ်ႇႁူႉၼႃႇ။ ပေႃးၵႃႈပၢၼ်ၽွင်းယၢမ်းလဵဝ်ၼႆႉ သႆႈပဵၼ်ၵႅၼ်ႇသိူဝ်ႇၼႆႉ ႁဝ်းၵေႃႈဢမ်ႇႁူႉၼႃႇ။ မိူဝ်ႈၵူႈပွၵ်ႈၼႆႉ မၼ်းၸိုဝ်ႈမၼ်း မၼ်းမီးၼမ်လူး။ မၼ်းၸႂ်ႈဝႃႈ ၼင်ႈတြႃးၼႆႉ ဝႃႈၼင်ႈဝႃႈ မၼ်းၸဵပ်းၼႃႇဝႃႈ။ ၵၢင်ၶမ်ႈၵၢင်ၶိုၼ်းမႃး ၶၢင်းၼႆႉ ပေႃးတူဝ် ပေႃးဢူၼ်ႈၵႂႃႇမူတ်းဝႃႈ၊ ၶိင်ႇပိူၼ်ႈလပ်းပိူၼ်ႈၼွၼ်းၵေႃႈ ဢမ်ႇလႆႈလပ်းလႆႈၼွၼ်းဝႃႈ။ ၵေႃႈလႄႈ ၸဝ်ႈၼၼ်ႉၼႆႉ တေဝႃႈ ဢလူဝ်း ၸဝ်ႈႁဝ်း ႁဵတ်းသင် ၸဝ်ႈႁဝ်း ပေႃးဢမ်ႇမေႃဝႆႉဝၢင်းၸႂ်ၼႆ ၸဝ်ႈႁဝ်းၶၢင်းတၢၼ်ႇၼႆႉလႄႈ ၸဝ်ႈႁဝ်းတေႁၢႆဢဝ်ႁႃႉ ၼႆဝႃႈ။ မၼ်းၵေႃႈတၵ်ႉသဵင် ပေႃးဝႃႈ ၸဝ်ႈႁဝ်းတေႁၢႆၼႆ ႁဝ်းႁႃးတေဢွၼ်ၵၼ်ႁွင်ႉၸွမ်းဢိူဝ်ႈ ၼႆဝႃႈ။ ပေႃးတေႁၢႆၼႆၵေႃႈ ႁဝ်းတေႁွင်ႉပၼ်ယူႇ ၼႆဝႃႈ၊ ႁဝ်းတေၶၢင်းၸွမ်းဢိူဝ်ႈ ၼႆဝႃႈ။ လူဝ်ႇမေႃဝႆႉဝၢင်းၸႂ်ၵႃႈ ယၵ်ႉပဵၼ်တြႃးၽွင်ႈၵႃႈ၊ မၼ်းဢမ်ႇၸႂ်ႈၶွင်ႁဝ်းလူးၼႃႇ၊ မၼ်းဢမ်ႇၸႂ်ႈတူဝ်ႁဝ်းလူးၼႆ ဢၼ်ႁဝ်းႁဵတ်းၵၼ်မိူဝ်ႈလဵဝ်ၼၼ်ႉၼႃႇ။ တွင်ႉၸဵပ်းတွင်ႉမီးၼၼ်ႉၼႃႇ၊ ၸဵပ်းၼႆႉပဵၼ်တုၵ်ႉၶ သမ်ႇမႃႇတိတ်ႉထိ တုၵ်ႉၶ ဢုပိူင်ႇ လႄႈ ဢၼတ်ႉတၼၼ်ႉ ႁဝ်းဝႃႈ။ မၼ်းၵေႃႈဝူၼ်ႉၸိူင်ႉၼႆဝႃႈ၊ ဝူၼ်ႉၸိူင်ႉၼႆ မၼ်းၵေႃႈ တိုၼ်းၸဵပ်းပႆ တိုၼ်းသႅပ်ႇပႆ မၼ်းၵေႃႈဝူၼ်ႉၸွမ်းၼႆၵေႃႈ တိုၼ်းႁၼ်ၼႆ တိုၼ်းဝူၼ်ႉ မၼ်းႁၼ်လီၼႃႇၼႃႇ တုၵ်ႉၶဝေႇတၼႃႇၼႆႉ။ ၼင်ႈၵေႃႈ တိုၼ်းႁၼ်လီၼႃႇၼႃႇ တြႃးၼႆႉ။ ၼင်ႈၵေႃႈၸဵပ်း ၼွၼ်းၵေႃႈၸဵပ်း ႁူဝ်ၼႃႇ။ ဢၼ်လႂ်မၼ်းသၢင်ႇထုၵ်ႇ မၼ်းၵေႃႈၼင်ႈၼႆၵေႃႈ တူၺ်းဝႃႈၵမ်းၼႆႉ။ ႁဵတ်းၸိူင်ႉၼႆၵႂႃႇ ထိုင်ၸမ်ၼႃႈမိူင်းလႅင်းမႃးၵေႃႈ သဵင်ၵေႃႈတႅၵ်ႇၽုပ်ႉၼႆဢဝ်ဝႃႈ။ ထိုင်သဵင်တႅၵ်ႇၵေႃႈ မၼ်းၵေႃႈပဵၼ်ရႁၢၼ်းတႃႇၵႂႃႇၵမ်းလဵဝ်ဝႃႈ။ ဢၼ်ၼၼ်ႉၵေႃႈမီး ပေႃးတွင်ႉတႅၵ်ႇၵေႃႈ မႃးတူၺ်းၵေႃႈ တႅၵ်ႇတႄႉဝႃႈ။ ပဵၼ်ရႁၢၼ်းတႃႇၵႂႃႇၼၼ်ႉၵေႃႈ မၼ်းမီးလၢႆၸဝ်ႈလၢႆပႃးၵၼ်ၼေႃႈ။ ဢၼ်တူၺ်းလႆႈႁၼ်လိပ်းလိပ်းမၼ်းၵမ်းလဵဝ်လႄႈ လႆႈတြႃးၵႂႃႇ လႆႈရႁၢၼ်းတႃႇၵႂႃႇၼၼ်ႉ။ မိူၼ်ၼင်ႇၸဝ်ႈ ၸၵ်ႉၶုပႃႇလၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ဢၼ်ၼႆႉၵေႃႈ မီးဢထိထၢၼ်ႇဝႆႉဝႃႈ ၼႂ်းၶၢဝ်းတၢင်းဝႃႇ 3 လိူၼ်ၼႆႉ ၼႂ်းဝႃႇ 3 လိူၼ်ၼႆႉ မၼ်းတေမီးၼႃႇ ၼႂ်းထုတင်ႇၵဝတ်ႉၼႆႉ ၼင်ႈၼႆ ၸုၵ်းၼႆ ပႆ ဢမ်ႇၼွၼ်း ယဵတ်ႇၵေႃႈဢမ်ႇယဵတ်ႇ ယဵတ်ႇလႄႈလႄႈ ဢဝ်ၵႂႃႇဢိင်တၢင်ႇ မိူၼ်ႁဝ်းၼင်ႈၵေႃႈဢမ်ႇႁဵတ်း မၼ်းတိုၼ်းဢိင်ဢႃႈ လင်မၼ်းၼႃႇ။ ပေႃးၼင်ႈၵေႃႈၼင်ႈ ၼွၼ်းဢဝ်ၼၼ်ႉၼႃႇ ၸုၵ်းဢဝ်ဢေႈ ပႆဢေႈ ၼင်ႈဢေႈ ၸုၵ်းဢေႈ ပႆ ၼင်ႈဢေႈ တိုၼ်းယဵတ်ႇ တိုၼ်းၼွၼ်းဝႃႈ။ ဢၼ်ၼႆႉ ၼႂ်းထုတင်ႇၵဝတ်ႉၼႆႉ မၼ်းမီးဝႆႉ ၼႂ်းထုတင်ႇၵဝတ်ႉ 13 ၼႆႉ ႁဵတ်းၸိူင်ႉၼႆ ၼႂ်းၶၢဝ်းတၢင်းဝႃႇ 3 လိူၼ်ဝႃႈ။ မၼ်းၵေႃႈႁဵတ်းၸိူင်ႉၼႆၼႆႉ မၼ်းၵေႃႈဢမ်ႇယွမ်းလပ်းယွမ်းၼွၼ်းၼႆႉ ႁဵတ်းၵႂႃႇႁဵတ်းမႃးၼႆႉ တႃမၼ်းၼႆႉၸဵပ်းမႃးဝႃႈ။ ၼႆႉၵေႃႈလႆႈ ပေႃးတႃၸဵပ်းမႃးယဝ်ႉၼႆႉ ၵေႃႈလႆႈႁႃမေႃယႃ။ မေႃယႃလႄႈဝႃႈ ၸဝ်ႈႁဝ်းလူဝ်ႇယႃၼႆႉ ပေႃးဢမ်ႇယႃၼႆႉ တႃၸဝ်ႈႁဝ်းတေမွတ်ႇဢေႃႈ။ ၵေႃႈပၼ်ယႃမႃးဝႃႈ။ ၵေႃႈလႆႈ ပေႃးပၼ်ယႃမႃးၼႆႉ သမ်ႉပေႃးဝႃႈ ဢမ်ႇၼွၼ်းၼႆလႄႈ မၼ်းၸၢင်ႈသႂ်ႇၼၼ်ႉၼႃႇ ယႃၼၼ်ႉ။ ပေႃးဝႃႈယဵတ်ႇ ပေႃးသႂ်ႇၵႂႃႇယဝ်ႉ တေလႆႈၼွၼ်းၼၼ်ႉၼႃႇ မၼ်းၸင်ႇတေၶဝ်ႈဢႃႈ။ တေလႆႈၼွၼ်းပၼ်ၼၼ်ႉၼႃႇ။ ယူႇလႃႈလႄႈ ပိူၼ်ႈ တႃဢမ်ႇလီၼႆႉ ပိူၼ်ႈယွတ်ႇမိူဝ်ႈႁဝ်းတေၼွၼ်းၼၼ်ႉၼႃႇ မၼ်းတေၶဝ်ႈၵႂႃႇတၢင်းဢွၵ်းၼၼ်ႉၼႃႇ။ သၢႆမၼ်းၼႆႉ မၼ်းမီးတၢင်းၼိူဝ်လူး မၼ်းဢမ်ႇၸႂ်ႈမီးတၢင်းတႂ်ႈ။ ယႃသိုဝ်ႉၵေႃႈဢမ်ႇႁၢႆဝႃႈ ႁဵတ်းသင်လႃႇၼႆၼႆႉ ယႃၶႃႈၼႆႉ ထမ်ႇမတႃႇမၼ်းၼႆႉ ဢမ်ႇပူၼ်ႉ 3 ဝၼ်းၼႆဝႃႈ။ ပေႃးလႆႈပေႃးမႃးသႂ်ႇၼႆႉ မၼ်းတိုၼ်းႁၢႆ။ ႁဵတ်းသင်လႃႇ ၸဝ်ႈႁဵတ်းၸိူင်ႉသႂ်ႇၼႆဝႃႈ။ ၵဝ်ၵေႃႈႁဵတ်းၸိူင်ႉၼႆသႂ်ႇ ႁဵတ်းသင်ၸဝ်ႈႁဝ်းဢမ်ႇၼွၼ်းသႂ်ႇဢႃႈၼႆဝႃႈ။ မၼ်းလႆႈၵမ်းႁဝ်းၽိတ်းဢိူဝ်ႈၼႆဝႃႈ။ မီးဢထိထၢၼ်ႇဝႆႉယဝ်ႉဝႃႈ။ ဢလူဝ်း မၼ်းလႆႈၼႃႇ သဝ်း တေဝႃႈ ဢထိထၢၼ်ႇၼႆႉ ဢဝ်ဝႆႉၵွၼ်ႇ ၵမ်းၵွၼ်ႇလႄႈ ဢယေးယႂ်ႇဢိူဝ်ႈ တႃၸဝ်ႈႁဝ်းၼႆႉ ၵမ်းတႃၸဝ်ႈႁဝ်းတေမွတ်ႇပႅတ်ႈဢိူဝ်ႈ တေဝႃႈ မွတ်ႇၵေႃႈ တိူင်းမၼ်းၼႃႇ တေဝႃႈ မေႃၼၼ်ႉၵေႃႈ သြႃႇဝုၼ်ႇ ၽၢႆႇမေႃၼၼ်ႉၵေႃႈ ၸႂ်လမ်ဝႃႈ ဢလူဝ်း ပေႃးပဵၼ်ၸိူင်ႉၼႆၵေႃႈ ဢမ်ႇယႃ။ ၵမ်းပေႃးယႃဢမ်ႇႁၢႆၼႆ ၸိုဝ်ႈသဵင်တေလူႉဝႆႉၼႆဝႃႈ မၼ်းၵေႃႈဢမ်ႇသႂ်ႇဢဝ်ဢႃႈ ၼမ်ႉယႃၵေႃႈ ႁဵတ်းၸိူင်ႉၼၼ်ယူႇ ၼႂ်းၶၢဝ်းတၢင်း ၸမ်တေဢွၵ်ႇဝႃႇမႃးၵေႃႈ တႃမၼ်းၼႆႉ ၸဵပ်းၸဵပ်းၵႅၼ်ႇၵႅၼ်ႇၼႆလႄႈ ဢဝ်တႃမွတ်ႇတႄႉ တိုၼ်းတႃမွတ်ႇၼႆၵေႃႈ တိုၼ်းမၼ်းၶတ်းၸႂ်တၢၼ်ႇတြႃးၼႆၵေႃႈ လႆႈပဵၼ်ရႁၢၼ်းတႃၵဝ်ႇၼႃႇ မီးယူႇလူး ၸိုဝ်ႈမၼ်း ၸဝ်ႈၸၵ်ႉၶုပႃႇလၼႃႇ ၸၵ်ႉၶု မၢၵ်ႇတႃ ၸဝ်ႈရႁၢၼ်းတႃ မၢၵ်ႇတႃမွတ်ႇၼၼ်ႉဝႃႈၼႃႇ။ ၵွပ်ႈပိူဝ်ႈသင်လႃႇ မၼ်းသမ်ႉမၢၵ်ႇတႃမွတ်ႇၼႆ မိူဝ်ႈၸၢတ်ႈလင်ပၢၼ်ၵွၼ်ႇမၼ်းၼၼ်ႉ မၼ်းပဵၼ်မေႃယႃတႃပိူၼ်ႈဝႃႈ ၵတ်ႉၶႅၼ်ႇဝႃႈ မၼ်းယႃၽႂ်ၵေႃႈႁၢႆဢႃႈ။ ၸင်ႇလႆႈမီး ၵူၼ်းယိင်းၵေႃႉၼိုင်ႈ ဝႃႈမၼ်း ပေႃးဝႃႈၸဝ်ႈႁဝ်းယႃလႆႈတႄႉၼႆ ၶႃႈတေၶၢမ်ႈပဵၼ်ၶႃႈၸဝ်ႈႁဝ်းၼႆႉ တေႃႇၸူဝ်ႈဝႃႈ။ တႃမၼ်းၵေႃႈ ၽႂ်ၵႂႃႇယႃၵေႃႈ ဢမ်ႇႁၢႆၼၼ်ႉၼႃႇ။ မၼ်းမႃးႁႃၽူႈမေႃယႃၼႆႉၵေႃႈ မၼ်းၵေႃႈယႃယႃ ယူႇယူႇသမ်ႉလႅင်းမႃးတႄႉဝႃႈၼၼ်။ ၵေႃႈၼႆ မၼ်းသမ်ႉၵူဝ်ၼၼ်ႉၼႃႇ ၵူဝ်တႃႇတေလႆႈမႃးပဵၼ်ၶႃႈၸႂ်ႉပိူၼ်ႈ။ မၼ်းၵေႃႈလႅၼ်မႃး ဢလူဝ်း ၶႅၼ်းၼႃႇလိူဝ်ၵဝ်ႇၵွၼ်ႇၼႃႇ ယႃပၼ်ၶႃႈၼႆႉ ၼႆ ထၢင်ႇဝႃႈတေႁၢႆ ဢမ်ႇၸႂ်ႈၼႆ။ မၼ်းၵူဝ်လႆႈပဵၼ်ၶႃႈမၼ်းၼၼ်ႉၼႃႇ မၼ်းၵေႃႈႁူႉသလႃႇမၼ်း။ တီႈတႄႉမၼ်းပေႃးႁၢႆ မၼ်းမႃးႁဵတ်းၵႅင်ႈၸိူင်ႉၼႆၵူၺ်းလူးၼႆ။ ပေႃးပဵၼ်ၼၼ်ယဝ်ႉၼႆၵေႃႈ မၼ်းၸင်ႇတေဢဝ်ယႃသႂ်ႇၵႂႃႇ ပေႃးသႂ်ႇဢဝ် ဢဝ်တႃမွတ်ႇပႅတ်ႈဝႃႈၼၼ်။ ၵွပ်ႈပိူဝ်ႈဢပျႅတ်ႈတၢင်းၽိတ်းဢၼ်ၼၼ်ႉဝႃႈ မၼ်းလႆႈၶၢမ်ႇ ဢၼ်တႃမွတ်ႇမႃးၼႆႉ ၼႂ်းၶၢဝ်းတၢင်းႁူႉ တၢင်းႁိုင်ဝႃႈ လၢႆပၢၵ်ႇၸၢတ်ႈမၼ်းၼၼ်ႉၼႃႇ။ ၸင်ႇဝႃႈ ၵၢမ်ႇဢၼ်ဝႃႈၼၼ်ႉ မိူဝ်ႈမၼ်းပႆႇပၼ်ဢၵျူဝ်းလိူဝ်တႄႉၵေႃႈ ဢမ်ႇပဵၼ်သင်ဢႃႈ။ ထိုင်တီႈမၼ်းပၼ်ဢၵျူဝ်းမႃးယဝ်ႉၼႆႉ တွၼ်ႈၼၼ်ႉ ၽြႃးပဵၼ်ၸဝ်ႈ ရႁၼ်းတႃႇၵေႃႈ ဢမ်ႇပူၼ်ႉလႆႈ။ ဢၼ်ၼၼ်ႉ ပိူၼ်ႈႁဵတ်းၵၢၼ်တြႃးၼႆႉ ပိူၼ်ႈႁဵတ်းတၢၼ်ႇၼၼ်ႉတၢၼ်ႇၼႆႉလူး။ ဢမ်ႇၸႂ်ႈဝႃႈ ယူႇတဵတ်ႈတဵတ်ႈယဵၼ်ယဵၼ်ၼႆႉ ဢမ်ႇႁၼ်တုၵ်ႉၶ ဢမ်ႇႁၼ်ၸဵပ်းၼႆႉ တႃႇမၼ်းတေလႆႈတြႃးၼႆႉ မၼ်းလႆႈၼၼ်ႉၼႃႇ။ ပေႃးႁၼ်ၸဵပ်း ႁၼ်တုၵ်ႉၶမႃးၼႆႉ မၼ်းၸႂ်ႁဝ်းၼႆႉ ၸင်ႇတေၼိမ်မႃး။ ပေႃးဢမ်ႇႁၼ်ၸဵပ်း ဢမ်ႇႁၼ်တုၵ်ႉၶၼႆႉၵေႃႈ ဢမ်ႇႁူႉတေဢဝ်လႆႈပဵၼ်တြႃးၼႃႇ။ ဢၼ်ၼႆႉ မၼ်းပဵၼ်တူဝ်ယၢင်ႇ လၢႆလၢႆၸဝ်ႈ လၢႆလၢႆပႃး တီႈဢၼ်လႆႈမႃးလဝ်ႈၼႄ ၶႆႈၼႄပၼ်ၼၼ်ႉ တီႈတႄႉ မၼ်းမီးတင်းၼမ်ၵႂႃႇၼႃႇ။ ဢၼ်တီႈတူၺ်းၸဵပ်း တူၺ်းတုၵ်ႉၶ လႆႈတြႃးၵႂႃႇၼႆႉၵေႃႈ မီးလၢႆၸဝ်ႈလၢႆပႃးၵႂႃႇၼႃႇ။ ဢၼ်ၼႆႉ ဢၼ်တီႈႁူႉ ဢၼ်တီႈၼႆႉ ၵႆႉလႆႈယိၼ်း ၵႆႉႁူႉလႄႈ ဢဝ်မႃးႁေႃးၼႄဝႆႉၼၼ်ႉၵေႃႈ ၵွပ်ႈပိူဝ်ႈၼၼ် ဢၼ်ႁဝ်းမႃးၵျၢင်ႉတိုဝ်းၵမ်တြႃးၼႆႉၵေႃႈ လႆႈၸႂ်ႁဝ်းပေႃးတေၼိမ် ၸင်ႇဝႃႈ ၼႂ်းသမႃႇတိထိၵေႃႈ တိုၼ်းဝႃႈဝႆႉလႅင်းလႅင်းဝႃႈ သမႃႇတိထိႁၼ်တုၵ်ႉၶ ထမ်းမီးႁၼ် ႁၼ်တုၵ်ႉၶၼၼ်ႉ ထမ်းၸႂ်ႁူႉ ႁူႉဝႃႈ တုၵ်ႉၶပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ဝႃႈမၼ်းပဵၼ်ဢၼတ်ႉတ ႁူႉဝႃႈမၼ်းပဵၼ်ဢၼတ်ႉတ တတ်းဢတ်ႉတထိုင်ၵႂႃႇတီႈပဵၼ်ဢၼတ်ႉတ။ လႄႈ ပေႃးတေဝႃႈ လွင်ႈၵျၢင်ႉတိုဝ်း ၵျၢင်ႉတိုဝ်းၵမ်တႄႉတႄႉၼႆႉ ႁႃတုၵ်ႉၶ ႁၼ်တုၵ်ႉၶ ႁႃတုၵ်ႉၶ ႁၼ်တုၵ်ႉၶ ႁူႉႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶ ယဝ်ႉၵေႃႈ တတ်းဢတ်ႉတထိုင်ၵႂႃႇတီႈပဵၼ်ဢၼတ်ႉတ။ ပေႃးတေဝႃႈတႄႉ ႁႃႁႂ်ႈမၼ်းႁၼ်ဢၼတ်ႉတၵေႃႈၸႂ်ႈ၊ ပေႃးႁၼ်ဢၼတ်ႉတယဝ်ႉၼႆၵေႃႈ တတ်းဢတ်ႉတထိုင်ၵႂႃႇတီႈပဵၼ်ဢၼတ်ႉတ။ ၵူၺ်းၵႃႈ ပေႃးလႆႈၵျၢင်ႉတိုဝ်းၵမ်တႄႉတႄႉၼႆႉ ပိူၼ်ႈႁႂ်ႈႁႃတုၵ်ႉၶၼၼ်ႉၼႃႇ။ ပေႃးႁႃတုၵ်ႉၶ ႁၼ်တုၵ်ႉၶယဝ်ႉၼႆ ၸႂ်မၼ်းၸင်ႇတေဢမ်ႇပိဝ်။ မၼ်းတေပဵၼ်ၸႂ်ဢၼ်ၼိုင်ႈဢၼ်လဵဝ် ဢၼုလေႃးမၺၢၼ်ႇၼႆႉ မၼ်းၸင်ႇတေၵိူတ်ႇ။ ပေႃးဢမ်ႇႁၼ်တုၵ်ႉၶ ထိုင်တူဝ်ထိုင်ၸႂ်ယဝ်ႉၼႆ ၸႂ်ၼႆႉ မၼ်းၵႂႃႇၵႃႈဝႃႈၵႃႈပဵၼ်ၼႃႇ ဢမ်ႇထိင်းဢမ်ႇသိမ်းလႆႈၵမ်းလဵဝ်ဢႃႈ။ ဢဝ်ၵၢပ်ႇသဝ်းထႅပ်းဝႆႉ ပဵၼ်ႁဵင်ပဵၼ်မိုၼ်ႇပဵၼ်သႅၼ်ၵေႃႈ ဢမ်ႇပေႉလႆႈ။ လႄႈၵေႃႈ ဝႃႈၼၼ် ထမ်းမီးႁၼ် ႁၼ်တုၵ်ႉၶ ထမ်းၸႂ်ႁူႉ ႁူႉဝႃႈ တုၵ်ႉၶပဵၼ်ဢၼတ်ႉတ။ တုၵ်ႉၶၼႆႉ မၼ်းဢမ်ႇၸႂ်ႈၵဝ် ပဵၼ်ဢၼတ်ႉတၼႆႉ မၼ်းယဝ်ႉယူႇၼၼ်ႉ မူတ်းမူတ်းဢႃႈ။ ဢၼ်တီႈႁဝ်းဢမ်ႇယိူၼ်ႉလႆႈ တီႈဢၼ်ႁဝ်းၼီႁဝ်းပၢႆႈမၼ်းယူႇ ၵွပ်ႈပိူဝ်ႈဝႃႈ ႁဝ်းယုမ်ႇဝႃႈ တုၵ်ႉၶပဵၼ်ၵဝ်ၼႆၼႆႉၼႃႇ ဢမ်ႇၶႂ်ႈႁပ်ႉဢႃႈ ဢမ်ႇၶႂ်ႈလႆႈဢႃႈ။ ပေႃးမၼ်းၼင်ႈၼႆ ပေႃးၸဵပ်း ပေႃးတုၵ်ႉၶၼႆႉ ဢမ်ႇၶႂ်ႈၶၢမ်ႇဢႃႈ။ ၶႂ်ႈႁႃလွၵ်းလၢႆး ၵူႈၸိူဝ်ႉၵူႈလွင်ႈဢႃႈ။ တီႈၼင်ႇႁိုဝ်တေပူၼ်ႉမၼ်းၼၼ်ႉၵေႃႈ ႁႃၵူႈမဵဝ်းဢႃႈ။ မၢင်ပွၵ်ႈ တူဝ်ဢမ်ႇပၢႆႈ ဢဝ်ၸႂ်ပၢႆႈဢႃႈ။ တူဝ်တႄႉဢမ်ႇပၢႆႈ ၸႂ်ၼႆႉ ဢဝ်ၵႂႃႇယူႇဝႆႉတီႈၼိုင်ႈ ၼင်ႇႁိုဝ်မၼ်းတေၼင်ႈႁႂ်ႈပူၼ်ႉၵႂႃႇလႆႈ ၼင်ႇႁိုဝ်တေၼင်ႈမိူၼ်ပိူၼ်ႈလႆႈ။ ၵမ်ႈၼမ်ၼႆႉ မၼ်းပဵၼ်ၼၼ် ဢဝ်ဢႃႇယုၶႁဝ်းၵႂႃႇဝႆႉတီႈၼိုင်ႈၵေႃႈ တေႃႇတႄႉပူၼ်ႉၵႂႃႇ ဝၼ်းလႂ်ဝၼ်းၼၼ်ႉ ပူၼ်ႉၵႂႃႇ ဝူင်ႈလႂ်ဝူင်ႈၼၼ်ႉ ပူၼ်ႉၵႂႃႇ လိူၼ်လႂ်လိူၼ်ၼၼ်ႉ ပူၼ်ႉၵႂႃႇ ပီလႂ်ပီၼၼ်ႉ။ ပေႃးလဵဝ်ၼႆႉ လိုၵ်ႉလိုၵ်ႉဝႃႈၼၼ် ဢၼ်ႁတ်းတႄႉတႄႉ ႁဵတ်းတႄႉတႄႉ ႁဝ်းၵေႃႈယင်းဢမ်ႇၵႂႃႇႁဵတ်းတႄႉတႄႉၼေႃႈ။ ပေႃးတေဝႃႈမၼ်း ပေႃးႁဵတ်းတႄႉတႄႉၼႆႉ ဝၢင်းတူၺ်းထိုင်မိူင်းလႅင်းဢႃႈ။ 1 ဝၼ်းလႆႈ 2 ဝၼ်း 2 ဝၼ်းလႆႈ 3 ဝၼ်းလူၺ်ႈ။ တွၼ်ႈၼႆႉ တေၸႃႉၶိုၼ်း ၼိုင်ႈ သွင် သၢမ် ဢဝ် ၼၼ်ႉပဵၼ်ပၵတိယဝ်ႉ။ ၵေႃႈၼႆ ၶိုၼ်ႈထႅင်ႈ 4 ဝၼ်း 5 ဝၼ်း 6 ဝၼ်းၼႆႉ ထတ်းၵၼ်။ ပေႃးထတ်းၵၼ် 3 ဝၼ်း ဢမ်ႇပႆႇလႆႈ၊ ထတ်းၵၼ်တူၺ်းထႅင်ႈ 7 ဝၼ်း၊ ထတ်းၵၼ်တူၺ်းထႅင်ႈ 7 ဝၼ်း ဢမ်ႇလႆႈ။ ဝၢင်းထႅင်ႈၼႆ မွၵ်ႈၶိုင်ႈလိူၼ်တူၺ်း၊ ပေႃးၶိုင်ႈလိူၼ်ပႆႇထူပ်းတူၺ်းၼႆ ဝၢင်းတူၺ်းမွၵ်ႈလိူၼ်ၼႆႉ ဢမ်ႇၶၢမ်ႇလႆႈဢႃႈ။ မၼ်းၼိုင်ႈၵႂႃႇၵေႃႉလႂ်ၵေႃႉၼၼ်ႉ ၵမ်းလဵဝ်ဢႃႈ။ ၵူၺ်းၵႃႈ ၵမ်ႈၼမ်ၼႆႉ မၼ်းပေႃးထတ်းၵၼ်ၼႃႇ၊ မၼ်း 3 ဝၼ်း 4 ဝၼ်း 5 ဝၼ်း 6 ဝၼ်း ထတ်းၵၼ်။ ပေႃးထတ်းၵၼ်တိၵ်းတိၵ်းတႄႉ ၸိူင်ႉႁိုဝ်ၵေႃႈ မၼ်းၶၢမ်ႇလႆႈ၊ မၼ်းၼိုင်ႈၵႂႃႇ ၵေႃႉလႂ်ၵေႃႉၼၼ်ႉ ၵမ်းလဵဝ်။ မၼ်းၼႆႉ ပႆႇထိုင်ၶၼၢတ်ႇၼၼ်ႉတိူဝ်ႉ၊ တၢင်းၶတ်းၸႂ်ႁဝ်း တၢင်းႁတ်းႁၢၼ်ႁဝ်းၼၼ်ႉ မၼ်းပႆႇထိုင်ၶၼၢတ်ႇၼၼ်ႉတိူဝ်ႉ။ ပွင်ႇဝႃႈ ႁဝ်းတိုၵ်ႉႁဵတ်းပုင်ႇမၢၼ်ႇယူႇ။ ၵူၺ်းၵႃႈ ဝၼ်းၼိုင်ႈ ၸဝ်ႉၸဝ်ႉမႃး တေထိုင် ပေႃး ႁႅင်းသဝေႇၵမၼ်းၼမ်မႃးၵေႃႈ ႁႅင်းၶတ်းၸႂ်မၼ်းၵေႃႈ တေၼမ်မႃးဢဝ်ၵႂႃႇ။ ႁဝ်းႁူႉဢဝ်လူး။ ဢၼ်လူဝ်ႇႁၼ်တႄႉတႄႉၼၼ်ႉ မၼ်းပဵၼ်သင်၊ ပဵၼ်တုၵ်ႉၶ။ လိူဝ်သေတုၵ်ႉၶၼႆႉ လူဝ်ႇႁၼ်သင်ဢႃႈ။ ပေႃးႁၼ်တုၵ်ႉၶ မၼ်းၸင်ႇတေၵူဝ်တုၵ်ႉၶ၊ မၼ်းၸင်ႇတေၶႂ်ႈပူၼ်ႉတုၵ်ႉၶ၊ မၼ်းၸင်ႇတေႁႃတၢင်းတႃႇတေဢွၵ်ႇတုၵ်ႉၶ ပူၼ်ႉတုၵ်ႉၶလႆႈ။ ပေႃးဢမ်ႇၶႂ်ႈႁၼ် ၶႂ်ႈထူပ်း ၶႂ်ႈၺႃးတုၵ်ႉၶၵေႃႈ မၼ်းတိုၼ်းပူၼ်ႉတုၵ်ႉၶၼႆႉ။ ၶႂ်ႈလႅၼ်ႈၵႂႃႇၵိုဝ်းလႅၼ်ႈ ၶႂ်ႈၵႂႃႇႁွတ်ႈထိုင်မိူင်းလႂ်ၵေႃႈ မၼ်းတိုၼ်းပူၼ်ႉလႆႈ။ ၵွပ်ႈပိူဝ်ႈၼၼ် ၶႂ်ႈပၢႆႈၵိုဝ်းၵေႃႈ ပၢႆႈၵေႃႈ မၼ်းပူၼ်ႉလႆႈၼၼ်ႉၼႃႇ။ မိူၼ်ငဝ်းလႅၼ်ႈၸွမ်းၵူၼ်ႈႁဝ်းတိၵ်းတိၵ်း။ ၼႂ်းမိူဝ်ႈပၢႆႈမၼ်းပူၼ်ႉလႆႈၵေႃႈ တေလႆႈႁဵၼ်းႁူႉယူႇၸွမ်းမၼ်းၵႃႈၼၼ်ႉၵူၺ်း။ ပိူင်လူင်မၼ်းၼႆႉ တေလႆႈႁဵၼ်းႁူႉယူႇၸွမ်းမၼ်း မိူၼ်ဢရိယႃႇပိူၼ်ႈ ၸဝ်ႈရႁၼ်းတႃႇပိူၼ်ႈ မၼ်းၵေႃႈမီးမိူၼ်ႁဝ်း မီးၸဵပ်းမီးသႅပ်ႇမိူၼ်ႁဝ်း။ ၵူၺ်းၵႃႈ ပိူၼ်ႈမေႃဝႆႉဝၢင်းၸႂ် မၼ်းၸႂ်ႈၵဝ်ၸဵပ်းမၼ်းၵူၺ်းၵႃႈ။ ၸဵပ်းၵေႃႈပဵၼ်လွင်ႈၸဵပ်း ၸႂ်မၼ်းၵေႃႈၸဵပ်းၸွမ်းၵေႃႈယဝ်ႉ ၸဵပ်းတူဝ်မၼ်းၸဵပ်းၸႂ် မၼ်းၵေႃႈၽႂ်လႆႈ ပေႃးမီးၶၼ်ႇထႃႇႁႃႈပိူင်ၼႆႉ တေႃႇၼင်ႇၽြႃးပဵၼ်ၸဝ်ႈႁဝ်းၵေႃႈ ယင်းဢမ်ႇပူၼ်ႉလႆႈၼႃႇ။ လွင်ႈတၢင်းၸဵပ်းတၢင်းၵႅၼ်ႇၼႃႇ ပဵၼ် တွင်ႉၵႅၼ်ႇ မိူဝ်ႈတေဢဝ်ၼိပ်ႉပၢၼ်ႇ ၼႂ်းၶၢဝ်းတၢင်း ၸမ်ႁိုင်ၼၼ်ႉ ၼႂ်းၶၢဝ်းတၢင်းတီႈ ပူင်ၶၼ်ႇထႃႇ ၼႂ်းၶၢဝ်းတၢင်းထႅင်ႈ လႆႈၵႂႃႇၵိၼ်ယႃႈ မၢင်ၵေႃႉသမ်ႉဝႃႈပဵၼ်ၼိူဝ်ႉမူ မၢင်ၵေႃႉသမ်ႉဝႃႈပဵၼ်ၼိူဝ်ႉႁဵတ်းၼႆႉ ဝႃႈပဵၼ်သင်တႄႉၵေႃႈဢမ်ႇႁူႉ ၼိူဝ်ႉႁဵတ်းပူၵ်ႇၼႆႉ တီႈတႄႉမၼ်းၵိၼ်လႆႈၸိူင်ႉႁိုဝ်ၼႆၼႆႉ တီႈတႄႉမၼ်းၵေႃႈဢမ်ႇပဵၼ်ဝိူဝ်ႇပဵၼ်သင်ၼင်ႇၵဝ်ႇ ပေႃးတေဝႃႈတႄႉတႄႉ ၵွပ်ႈပိူဝ်ႈဝႃႈမၼ်း ၽြႃးပဵၼ်ၸဝ်ႈႁဝ်း ၸုၼ်ႉၶၼ်ႇထႃႇယဝ်ႉလႄႈ ၸင်ႇလႆႈသုင်းၵၼ်ၼႃႇ။ ၵွပ်ႈပိူဝ်ႈဝႃႈ ၼႂ်းဢႃႇႁႃႇရၼၼ်ႉၼႆႉ ဢႃႇႁႃႇရမိူင်းၽီ ပိူၼ်ႈမႃးသႂ်ႇၼမ်ၼႃႇဝႃႈ ၽီပိူၼ်ႈဢဝ်မႃးသႂ်ႇသႂ်ႇၼႂ်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ပေႃးပဵၼ်ၵူၼ်းထမ်ႇမတႃႇ ပဵၼ်ၸဝ်ႈရႁၢၼ်းထမ်ႇမတႃႇ ၵႃႈၼႆႉၼႆႉ မၼ်းလႆႈဝႃႈ ပေႃးဝႃႈၵိၼ်ယဝ်ႉၵေႃႈ သႂ်ႈမေႃပွင်ႇ ယင်းမေႃပွင်ႇ ၵွပ်ႈပိူဝ်ႈဢႃႇႁႃႇရမၼ်း ၶႅမ်ႉပူၼ်ႉတီႈၼၼ်ႉလႄႈ ၽြႃးပဵၼ်ၸဝ်ႈႁဝ်း သုင်းလႆႈပႃးလဵဝ်ဝႃႈၼၼ်ၼႃႇ။ ပေႃးထိုင်တီႈသုင်းယဝ်ႉၵေႃႈ ႁႂ်ႈဢဝ်ၵႂႃႇၽင်ဝႆႉလိၼ်ၵမ်းၼိုင်ႈ ဢမ်ႇလူဝ်ႇႁႂ်ႈၽႂ်သုင်းဢႃႈ။ ၶဝ်ႈဢွၼ်တၢင်းသုတ်း ယဝ်ႉၵေႃႈ ၶဝ်ႈၵမ်းလိုၼ်းသုတ်း ၶဝ်ႈဢွၼ်တၢင်းသုတ်းၵေႃႈ ပဵၼ်ၼၢင်းသုၸရႃႇ ထိုင်တီႈလႆႈသုင်းၵႂႃႇယဝ်ႉၼႆၵေႃႈ လႆႈပဵၼ် သမ်ႇမႃႇသမ်ႇပုတ်ႉထ။ ဢၼ်ၼႆႉၵေႃႈ ၶဝ်ႈၵမ်းလိုၼ်းသုတ်း ထိုင်တီႈလႆႈသုင်းၵႂႃႇယဝ်ႉၼႆၵေႃႈ ပဵၼ်ၸဵပ်းတွင်ႉၸဵပ်းၵႅၼ်ႇၼႆၼႆႉ တေႃႇထိုင်ပေႃးဢဝ်ၼိပ်ႉပၢၼ်ႇၵႂႃႇ။ ၼႆႉၵေႃႈ သမ်ႉလႆႈမီးဝူတ်ႈတြႃးဝႆႉၼင်ႇၵဝ်ႇဢႃႈ။ ၼႆႉၵေႃႈပဵၼ် မိူဝ်ႈတိုၵ်ႉ မၼ်းၸဝ်ႈတိုၵ်ႉပဵၼ်ၼေႃႇဢလွင်း ပဵၼ်မေႃယႃ လႆႈႁဵတ်းႁင်းပိူၼ်ႈၼင်ႇၵဝ်ႇဢႃႈ။ လႆႈၵႂႃႇပၼ် ႁဵတ်းမေႃလႄႈ ၵႂႃႇယႃပၼ်ပိူၼ်ႈ ထိုင်တီႈႁၢႆမႃး ၼႆႉၵေႃႈ ၶႂ်ႈမိူၼ်လၢႆးဢၼ်တီႈၸဝ်ႈၸၵ်ႉၶုပႃႇလၼၼ်ႉၼႃႇ သမ်ႉဢမ်ႇႁၢႆၼႆဝႃႈ ပဵၼ်လွင်ႈတွင်ႉဢိဝ်ႈတွင်ႉသင် တွင်ႉၵႂႃႇတွင်ႉသင် ၽေႃႉၽေႃႉယွမ်ယွမ်ဝႆႉလႄႈ ၽြႃးပဵၼ်ၸဝ်ႈသမ်ႉပဵၼ်မေႃယႃၵႂႃႇ ယႃပၼ်လႄႈႁၢႆမႃး ထိုင်တီႈႁၢႆမႃး သမ်ႉဢမ်ႇႁၢႆၼႆဝႃႈ။ ပေႃးပဵၼ်ၼၼ်ၵေႃႈ ဢဝ်ယႃဢၼ်တွင်ႉႁႄႈ ပၼ်ၵိၼ်ၼၼ်ႉလႄႈ ႁႄႈ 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 တေႃႇထိုင်ပေႃးဢမ်ႇသုတ်းၼၼ်ႉၼႃႇ ပေႃးဢမ်ႇၵိုတ်းၼႆ ဢဝ်တၢႆၵႂႃႇ။ ၵွပ်ႈပိူဝ်ႈ လွင်ႈတၢင်းၽိတ်းဢၼ်ၼႆႉ ၽြႃးပဵၼ်ၸဝ်ႈၵေႃႈ ယင်းလႆႈမႃးႁပ်ႉၶၢမ်ႇၼႃႇၵေႃႈ ဢၼ်ၼႆႉၵေႃႈ လွင်ႈၼိုင်ႈ။ လႄႈၵေႃႈ လႆႈၽြႃးပဵၼ်ၸဝ်ႈ ၶယၢၵ်ႈၼမ်ႉၼႃႇဝႃႈ တွင်ႉမႆႈၼမ်ႉၼႃႇ ၸႂ်ႉၸဝ်ႈဢႃႇၼၼ်ႇတႃႇ ၵႂႃႇတၵ်းမႃးလႄႈ ၼမ်ႉၼႆဝႃႈ ၵႂႃႇတၵ်းၼမ်ႉမႃးလႄႈ ၵေႃႈၼႆ ဝူင်းတိုၵ်ႉမိူဝ်းပဵၼ်မူႇၼႃႇ။ ၸဝ်ႈၼၼ်ႇတႃႇဝႃႈ ဢလူဝ်း ၽြႃးပဵၼ်ၸဝ်ႈ ဝူဝ်းယင်းတိုၵ်ႉ မိူဝ်ႈၼၼ်ႉ ၼမ်ႉမၼ်းၶုၼ်ႇၶႃႈဢေႃႈ ၼႆဝႃႈ။ ၼမ်ႉမၼ်းတိုၵ်ႉၶုၼ်ႇၶႃႈဢေႃႈ။ ၵဝ်ၶႂ်ႈယၢပ်ႇၼႃႇဝႃႈ ၶုၼ်ႇၵေႃႈယဝ်ႉ မိူဝ်းလူဝ်ႇမိူဝ်းတၵ်းဢႃႈ ၼႆဝႃႈ။ ယိူၼ်ႉဢဝ်ၵမ်းၼိုင်ႈလႄႈ ၼႆဝႃႈ ဝႃႈသွင်ပွၵ်ႈ။ ပဵၼ်ၸိူင်ႉၵေႃႈယဝ်ႉဢႃႈ ၵႂႃႇတၵ်းမႃး ၶုၼ်ႇၵေႃႈၵိၼ်တင်းၶုၼ်ႇဢႃႈ ဝႃႈထိုင်သၢမ်ပွၵ်ႈ။ ၵေႃႈလႆႈၸဝ်ႈဢႃႇၼၼ်ႇတႃႇၵေႃႈ ဢမ်ႇၽွင်းလိူဝ်လႆႈဢႃႈ ၵေႃႈၵႂႃႇလႆႈမိူဝ်းဢႃႈ။ ပေႃးၵႂႃႇတၵ်းၶိုၼ်ႈမႃးၼႆ ၼမ်ႉလႆႈၶုၼ်ႇတႄႉ။ ပေႃးဢဝ်သပိတ်ႈၵႂႃႇတၵ်းၶိုၼ်ႈမႃးၼႆ ၼမ်ႉၼႆႉၵိုင်ႉၵၢင်ႉသႂ်ဢႃႈ ၵမ်းလဵဝ်ဢႃႈ ဢၼ်ၶုၼ်ႇၼၼ်ႉ။ ၸင်ႇလႆႈမႃးၵၢပ်ႈပၼ်ၽြႃးပဵၼ်ၸဝ်ႈ လႆႈသုင်းၵိၼ်။ ဢၼ်ၼႆႉၵေႃႈ ပဵၼ်ဝူတ်ႈၽြႃးၼင်ႇၵဝ်ႇဢႃႈ။ မိူဝ်ႈယင်းတိုၵ်ႉပဵၼ် သၢင်ႈပႃႇရမီႇ ပဵၼ်ဝူဝ်းဢႃႈ၊ တိုၵ်ႉပဵၼ်ဝူဝ်းဢွၼ်ႇ မႄႈသမ်ႉၵိၼ်ၼမ်ႉဝႆႉတၢင်းတႂ်ႈဢႃႈ။ မၼ်းသမ်ႉၵႂႃႇလႅၼ်ႈယူႇတၢင်းၼိူဝ်လႄႈ ၼမ်ႉၼႆႉမၼ်းၶုၼ်ႇလႄႈ မႄႈသမ်ႉလႆႈၵိၼ် မႄႈဢၼ်ဝူဝ်းၼၼ်ႉ သမ်ႉလႆႈၵိၼ်ၼမ်ႉၶုၼ်ႇပႅတ်ႈလႄႈ ၵွပ်ႈပိူဝ်ႈ ဝိပႃႇၵဝူဝ်းၼၼ်ႉၼႆဝႃႈ လႆႈမႃးတွပ်ႇတႅၼ်းၶိုၼ်းၼင်ႇၵဝ်ႇဢႃႈ။ ၼႆၵေႃႈ မီးလၢႆဢၼ်ၼႃႇ ၽြႃးပဵၼ်ၸဝ်ႈႁဝ်း တီႈဢၼ်မၼ်းၸဝ်ႈလႆႈထူပ်းလႆႈၺႃးၼႆႉ ၵွပ်ႈပိူဝ်ႈဝႃႈ မၼ်းပဵၼ်ဢၵျွင်းဝၼ်းလင် လႆႈႁဵတ်းဝႆႉမႃးၵဝ်ႇ မၼ်းပူၼ်ႉလႆႈဢႃႈ။ ပဵၼ်ၽြႃးၵေႃႈယဝ်ႉ ပဵၼ်ၸဝ်ႈရႁၼ်းတႃႇၵေႃႈ တိုၼ်းပူၼ်ႉလႆႈ တိုၼ်းတေလႆႈထူပ်းလႆႈၺႃးမၼ်းမႃး။ ပေႃးလႆႈႁဵတ်းသင်ဝႆႉ တၢင်းလင်မၼ်းလီၵူဝ်ၼႃႇ ဝႃႈၼၼ်။ ၵွပ်ႈပိူဝ်ႈၼၼ် မၼ်းမီးၽႂ်လွတ်ႈလႆႈၼႆႉ လွင်ႈတၢင်းတုၵ်ႉၶဝေႇတၼႃႇ။ ယႃႇပေဝႃႈ ယႃႇပေထၢင်ႇဝႃႈ မၼ်းတေလွတ်ႈလႆႈၼႆႉ။ မိူၼ်ႁဝ်းႁႃးၼႆႉ ၶႅၼ်းလွတ်ႈလႆႈလႃးလႃး မၼ်းတေပဵၼ်သင်မႃး သင်ၵေႃႈဢမ်ႇႁူႉ တၢင်းၼႃႈၼႆႉ။ မိူဝ်ႈၽြႃးပဵၼ်ၸဝ်ႈၵႆႉယၢမ်ႈပၼ်သတိ သေႇသေႇၼႃႇ ပေႃးၵႂႃႇႁေႃးတြႃးယဝ်ႉၼႆႉ ယႃႇပေယူႇလူၺ်ႈၵႂၢမ်းပမႃႇတၼႃႇ တၵႃႇႁဝ်းၶဝ်။ ႁဝ်းမီးလွင်ႈတၢင်းထဝ်ႈတၢင်းပဵၼ် လွင်ႈတၢင်းတၢႆ ပဵၼ်ထမ်ႇမတႃႇ။ ႁဝ်းတေဢမ်ႇပူၼ်ႉလွင်ႈတၢင်းၵိူတ်ႇထဝ်ႈပဵၼ်တၢႆ။ ႁဝ်းမီးလွင်ႈတၢင်းထူပ်းၺႃးၵၼ်ၵေႃႈ ႁူႉဝႃႈတေလႆႈမီးလွင်ႈတၢင်းၽၢတ်ႇယၢၼ်ၵၼ်၊ ၽၢတ်ႇလိပ်းၵေႃႈၽၢတ်ႇတၢႆ။ မိူဝ်ႈၵုသူဝ်ႇၵၢမ်ႇလႄႈ ဢၵုသူဝ်ႇၵၢမ်ႇၼၼ်ႉ ယင်းပႆႇသူင်ႇၽူၼ်ဢၵျူဝ်းၼႆႉၼႆႉ ထုၵ်ႇလီႁဵတ်းဝႆႉဝႆးဝႆး လွင်ႈတၢင်းလီၼႆႉ ယႃႇပေၶိူင်း ယႃႇပေဢူၼ်ႈ ယႃႇပေၶၢၼ်ႉ။ ပေႃးဝႃႈ ဢၵုသူဝ်ႇၵၢမ်ႇမၼ်း သူင်ႇၽူၼ်ဢၵျူဝ်းမႃးယဝ်ႉၼႆႉ ၶႂ်ႈႁဵတ်းၵေႃႈ ဢမ်ႇၸၢင်ႈႁဵတ်းယဝ်ႉၼႃႇ။ ၼႆႉ မၼ်းလီၵူဝ်ၸိူင်ႉၼၼ်ၵၼ်။ မၼ်းဢမ်ႇၸၢင်ႈဝႃႈလူး မၼ်းတေမႃးမိူဝ်ႈလႂ်ဝၼ်းလႂ်။ ပေႃးၵႃႈမိူဝ်ႈၶၢဝ်းယၢမ်း တီႈဢၼ်ႁဝ်းႁဵတ်း ၵၢမ်ႇမၢင်မဵဝ်းတႄႉၼႆႉၵေႃႈ မၼ်းမေႃႁၢႆယူႇ။ ပေႃးဝႃႈ ၵၢမ်ႇမၢင်မဵဝ်း ပေႃးမၼ်းၽိတ်းၼမ်ၼႆ မၼ်းမေႃႁၢႆဢႃႈ။ တေႃႇထိုင်ႁဝ်းပေႃးတၢႆၵႂႃႇၵေႃႈ တိုၼ်းတေလႆႈၶၢမ်ႇၵႂႃႇ။ လိူဝ်သေၸဝ်ႈဢရိယႃႇ ၸဝ်ႈရႁၼ်းတႃႇ ၽြႃးပဵၼ်ၸဝ်ႈၵေႃႈ ဢမ်ႇပူၼ်ႉလႆႈၼင်ႇၵဝ်ႇ။ တႄႉ ပိူဝ်ႈဝႃႈ ၽြႃးပဵၼ်ၸဝ်ႈၶဝ်တႄႉၵေႃႈ မၼ်းပဵၼ်ဝႆးၵေႃႈ မၼ်းႁၢႆဝႆးၼၼ်ႉၼႃႇ။ လႄႈၵေႃႈ ပိူဝ်ႈၼၼ်ၼႆႉ ပေႃးႁၼ်ၸဵပ်းၵေႃႈ ႁၼ်တြႃးၼႆႉ၊ ႁၼ်တုၵ်ႉၶၵေႃႈ ႁၼ်တြႃးၼၼ်ႉၼႃႇ။ ပေႃးၵူဝ်ၸဵပ်း ၵူဝ်တုၵ်ႉၶၵေႃႈ ၵူဝ်တြႃးၼၼ်ႉၼႃႇ။ ၵေႃႈ ၸိူဝ်းတီႈႁဝ်းမႃးၵျၢင်ႉတိုဝ်းၵမ်တြႃးၼႃႇ ႁဝ်းတေၵႂႃႇၵူဝ်ယၢင်ႇၸဵပ်းလႄႈတုၵ်ႉၶၼႃႇ။ ႁဝ်းယင်းလီသိုဝ်ႉဢဝ်ၵွၼ်ႇၼႃႇ ပေႃးမၼ်းသိုဝ်ႉလႆႈ ဢၼ်ၼႆႉၵေႃႈ ႁဝ်းပွင်ႇၸႅင်ႈလႅင်းၸႂ် မၼ်းၼင်ႈၼၼ်ႉလႄႈ ၸဵပ်းဢူၺ်းတုၵ်ႉၶဢူၺ်း ယိူၼ်ႉလႆႈၼႆႉ ပွင်ႇဝႃႈ ႁဝ်းၵူဝ်တြႃးပဵၼ်ယဝ်ႉ တီႈတႄႉမၼ်းပဵၼ်တြႃးၼေႃႈ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းပဵၼ်ဢၼတ်ႉတ၊ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ ပွင်ႇဝႃႈ ႁၼ်ထမ်း ႁူႉထမ်း ယွမ်းႁပ်ႉထမ်း ဝၢင်းဝႃႈမၼ်းပဵၼ်ထမ်း။ ႁၼ်ဝႃႈမၼ်းပဵၼ်ဢၼတ်ႉတ ႁူႉဝႃႈမၼ်းပဵၼ်ဢၼတ်ႉတ ဝၢင်းႁႂ်ႈမၼ်းပဵၼ်ဢၼတ်ႉတ။ တႄႇဝႃႈ ပေႃးႁၼ်ဢၼတ်ႉတ ႁူႉဢၼတ်ႉတ ႁပ်ႉဢၼတ်ႉတလႆႈယဝ်ႉၼႆၵေႃႈ မၼ်းၸင်ႇတေႁူႉထမ်း ႁၼ်ထမ်းလႆႈ။ တႄႇထမ်းၼႆႉ ပွင်ႇဝႃႈ ထမ်ႇမတႃႇၶွင်မၼ်းၼႆႉၼႃႇ။ ထမ်းၼႆႉ ပွင်ႇဝႃႈ ဢၼတ်ႉတၼႆႉ၊ သပ်ႉပေႇ ထမ်ႇမႃႇ ဢၼတ်ႉတႃႇၼႆႉ၊ ၵူႈၸိူဝ်ႉၵူႈလွင်ႈၼႆႉ မၼ်းပဵၼ်ဢၼတ်ႉတသၽေႃး။ ၼႆႉၵေႃႈ ႁႂ်ႈႁဝ်းဢဝ်ၺၢၼ်ႇပိင်ႇၺႃႇႁဝ်းဝူၼ်ႉ ယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈၽႂ်း ယႃႇပေဝႃႈထိူင်း။ တီႈဢၼ်ႁဝ်းႁၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ ႁိုင်ၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶ ပေႃးသုတ်း၊ တတ်းတေႃႇထိုင်ဢတ်ႉတ ပေႃးတူၵ်း ပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈၼႆ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸၵ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသၢပ်ႇ တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼံ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃႇပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇ ၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႃႇပႄႉ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။